ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃး ဝႃႈလႆႈ 7 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃး ဝႃႈလႆႈ 6 ၶမ်ႈ။ ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈ 15 ပီၶရိတ်ႉ ဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2025 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းတူဝ်ဝၢင်းၸႂ် ယဝ်ႉၵေႃႈ ႁဝ်းတေလႆႈဢွၼ်ၵၼ် သိုပ်ႇၼင်ႈၵျၢင်ႉတိုဝ်းၵမ် ဝိပတ်ႉသၼႃႇ ၵႂႃႇတၢင်းၼႃႈ။ ပဵၼ်ၶၢဝ်းယၢမ်း ႁွတ်ႈထိုင်မႃး ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထူၼ်ႈ 10 ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း ၶၢဝ်းယၢမ်း 2 ၸူဝ်ႈမူင်းၼႆႉၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် မႃးၽိုၵ်းဝၢင်းတူဝ်ဝၢင်းၸႂ် ၽိုၵ်းဝၢင်းၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇမႃး ၼႂ်းၶၢဝ်းတၢင်းသင်ႇသႃႇရ ဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ ၵေႃႈႁဝ်းတေဝၢင်းလႆႈ ဝၢင်းလႆႈၼမ်ၵေႃႈသၵ်ႉသႃႇ ဝၢင်းလႆႈၵႄႇၵေႃႈသၵ်ႉသႃႇၼၼ်ႉၼႃႇ။ ပေႃးဢမ်ႇဝၢင်းၵေႃႈ မၼ်းတိုၵ်ႉၼၵ်းၵႂႃႇၼိတ်ႉၼိုင်ႈ။ ဝၢင်းလႆႈမူၼ်းမူတ်းၵေႃႈ ဢိတ်းဢွၼ်ႇဢိတ်းၼိုင်ႈၵေႃႈ ယင်းၶႅၼ်းၼၼ်ႉၼႃႇ။ ႁဝ်းတေသိုပ်ႇၶၢဝ်းတၢင်းၵေႃႈ မၼ်းတေငၢႆႈ မၼ်းတေဝဝ်ဢိတ်းၼိုင်ႈ။ မိူၼ်ႁဝ်းၵႂႃႇ ၽြႃးပဵၼ်ၸဝ်ႈၼႆႉ တႅၵ်ႈၼိူင်း မိူၼ်ၼင်ႇႁဝ်းဝႅၵ်ႇၶွင်ၼၵ်း ဝႅၵ်ႇၵူၺ် ဝႅၵ်ႇသႃႉဝႆႉၼၼ်ႉ ပဵၼ်ၸႃႉတူၺ်း ဢၼ်ႁဝ်းဝႅၵ်ႇၵူၺ် ဝႅၵ်ႇသႃႉၼၼ်ႉ ဝႅၵ်ႇဢႅဝ်ႇၸွမ်းႁူၺ်ႈ ၸွမ်းထိူၼ်ႇ ၸွမ်းလွႆ မိူၼ်ႁဝ်းၵႂႃႇႁႃၽၵ်းႁႃယိူဝ်ႈ ႁႃၶူဝ်းႁႃၶွင် ၼႂ်းၵၢတ်ႇလႄႈသင် ႁႃၽၵ်းႁႃယိူဝ်ႈ ၸွမ်းႁူၺ်ႈ ၸွမ်းလွႆ ၸွမ်းသူၼ်ၼၼ်ႉလႄႈသင်ၼႆ ႁဝ်းဝႅၵ်ႇဝႆႉ ဢီႈသင်ၵေႃႈ ဢဝ်သႂ်ႇဝႆႉၼၼ်ႉမၼ်းၼႃႇၼေႃႈ။ ပေႃးပဵၼ်ၽၵ်းပဵၼ်ယိူဝ်ႈ ၶႅၼ်းၼိုင်ႈၼိုင်ႈဢႃႈ မၼ်းဢမ်ႇၸႂ်ႈတီႈၼၼ်ႈၼေႃႈ။ ဢၼ်ႁဝ်းဝူၼ်ႉၼႆႉ မၼ်းပဵၼ်လွင်ႈၵူၼ်းဝႃႈ ပဵၼ်လွင်ႈတိူၵ်ႈဝႃႈ ပဵၼ်လွင်ႈႁိူၼ်းဝႃႈ ပဵၼ်လွင်ႈဢုၵ်ႉၸႃႇဝႃႈ ၼႆႉ ပေႃးမႃးထတ်းသၢင်တူၺ်းၼႆႉ ဢဝ်ၵႃးတၢင်ႇ ပေႃးဢမ်ႇၶႂ်ႈပေႉ ၵူၼ်းဝႅၵ်ႇႁၼ်ႁၢႆႉ ဢၼ်ႁဝ်းဝူၼ်ႉၼၼ်ႉ ဢၼ်ႁဝ်းဝႅၵ်ႇဢဝ်ၼၼ်ႉ ဢဝ်ၵႃး 10 လေႃႉသႂ်ႇၵေႃႈ ယင်းဢမ်ႇၶႂ်ႈပေႃးၵွၼ်ႇၼႃႇ။ ဢဝ်ၵႃးတင်းဝၢၼ်ႈတင်းမိူင်းမႃးတၢင်ႇၵေႃႈ ယင်းဢမ်ႇပႆႇပေႃးၵွၼ်ႇၼႃႇ။ ၵေႃႈဝႃႈႁဝ်းဝႅၵ်ႇသႃႉဝႆႉၵွၼ်ႇၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈ တႅၵ်ႈၼိူင်းဝႃႈ ပဵၼ်သႃႉဝႆႉၼၼ်ႉၵေႃႈ မိူၼ်ႁဝ်းဝႅၵ်ႇသႃႉၼၼ်ႉလႄႈ။ တႄႇပေႃးမႃးဝူၼ်ႉတူၺ်းလီလီၼႆႉ မၼ်းဢမ်ႇၸႂ်ႈသႃႉ။ ပေႃးၶုၵ်းၸႂ်လႆႈၵႃးၵေႃႈ မၼ်းငၢႆႈငၢႆႈလူး၊ ၶုၵ်းၸႂ်လႆႈႁိူၼ်းၵေႃႈ ဝႅၵ်ႇႁိူၼ်းၼၼ်ႉၼႃႇ၊ ၶုၵ်းၸႂ်လႆႈတိူၵ်ႈ ဝႅၵ်ႇတိူၵ်ႈ၊ ၶုၵ်းၸႂ်လႆႈ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ဝႅၵ်ႇၶူဝ်းၶွင်ငိုၼ်းၶမ်းၼၼ်ႉၼႃႇ၊ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢင်း ၶုၵ်းၸႂ်လႆႈပေႃႈ ၶုၵ်းၸႂ်လႆႈမႄႈ ၶုၵ်းၸႂ်လႆႈပီႈ ၶုၵ်းၸႂ်လႆႈၼွင်ႉ ၸိူဝ်းၼႆႉ ၶွင်ႁဝ်းဝႅၵ်ႇ ႁဝ်းတဵင်ႇ ႁဝ်းႁၢမ်ဝႆႉၼၼ်ႉ ႁဝ်းႁၢမ်သႃႉႁၢမ်သွင်းၼႆႉ ၶိုၼ်ႈလႄႇၶိုၼ်ႈလွႆၼိုင်ႈယဝ်ႉ ၸပ်းလွႆၼိုင်ႈ၊ ၶၢမ်ႈၼမ်ႉမႄႈၼိုင်ႈယဝ်ႉ ၸပ်းမႄႈၼိုင်ႈ၊ ၶၢမ်ႈမိူင်းၼိုင်ႈယဝ်ႉ ၸပ်းမိူင်းၼိုင်ႈဝႃႈ။ မၼ်းမိူၼ်ၼင်ႇၵွင်ၼၵ်း တီႈႁဝ်းဝႅၵ်ႇဝႆႉၼၼ်ႉၼႆႉ ပေႃးႁဝ်းမႃးဝၢင်းယဝ်ႉၼႆၵေႃႈ မၼ်းဝဝ်ၼၼ်ႉ။ ပေႃးႁဝ်းမႃးႁွတ်ႈထိုင်ႁိူၼ်းတႄႉႁဝ်းယဝ်ႉၵေႃႈ ႁဝ်းဝၢင်းၼၼ်ႉၼႃႇ။ ဢၼ်ၼႆႉ တူဝ်တႅၵ်ႈၼိူင်းမၼ်းၼၼ်ႉ မိူၼ်ႁဝ်းၵႂႃႇႁႃၽၵ်းႁႃယိူဝ်ႈ ႁႃသိုဝ်ႉၶူဝ်းသိုဝ်ႉလဵင်းၸွမ်းၵၢတ်ႇ တိုၵ်ႉတိဝ်ႈသႃႉ တိုၵ်ႉဝႅၵ်ႇၶူဝ်းၼႆႉ။ ပေႃးဢဝ်လၢႆးငၢႆႈမၼ်းဝႃႈတႄႉတႄႉတႄႉ မိူၼ်ၼင်ႇႁဝ်းဝႅၵ်ႇၶူဝ်းၼၵ်းၵွင်ၼၵ်းဝႆႉ မိူၼ်ႁဝ်းၵႂႃႇဢႅဝ်ႇၵၢတ်ႇၼၼ်ႉၼႃႇ ႁဝ်းဢဝ်သႃႉဝႅၵ်ႇဝႆႉ တိုၵ်ႉဝႅၵ်ႇၵေႃႈၼၵ်းၼၼ်ႉၼႃႇ။ ပေႃးမႃးထိုင်ႁိူၼ်းႁဝ်း ႁဝ်းၵေႃႈဝၢင်းပႅတ်ႈသဵင်ႈသဵင်ႈ၊ ပေႃးဝၢင်းႁဝ်းၵေႃႈဝဝ်ၼၼ်ႉၼႃႇ။ ဝဝ်ဢမ်ႇဝဝ်ၵေႃႈဝူၼ်ႉတူၺ်း။ ဢၼ်ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ တီႈဢၼ်မၼ်းၼိပ်ႇၸႃႇႁဝ်း တီႈဢၼ်မၼ်းယႃႉၵဝ်းႁဝ်း တီႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပဵၼ် မႆႈၸႂ်ဢၼ်ၼႆႉ မႆႈၸႂ်ဢၼ်ၼၼ်ႉ ၶုၵ်းၸႂ်လႆႈဢၼ်ၼႆႉ ၶုၵ်းၸႂ်လႆႈဢၼ်ၼၼ်ႉၼႆႉ မၼ်းမိူၼ်ၼင်ႇႁဝ်းဝႅၵ်ႇၵွင်ၼၵ်း ႁဝ်းဢမ်ႇယွမ်းဝၢင်းၼၼ်ႉ။ ပေႃးၶႂ်ႈဝဝ်ၵေႃႈဝၢင်းဝႃႈ ပေႃးၶႂ်ႈသႃႇၵေႃႈဝၢင်းၼႆဝႃႈ ယႃႇပေဝႅၵ်ႇဝႃႈ။ ပေႃးထိုင်ႁိူၼ်းတႄႉ ႁဝ်းၵေႃႈလႆႈဝၢင်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁဝ်းပေႃးတေၶိုင်ႁိူၼ်းတႄႉ ၵွပ်ႈပိူဝ်ႈႁဝ်းၶွင်ႈၶမ်ဝႆႉ ႁူၺ်ႈၼိုင်ႈယဝ်ႉလွႆၼိုင်ႈ လွႆၼိုင်ႈယဝ်ႉတီႈၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈ ဢိူင်ႇၼိုင်ႈယဝ်ႉဢိူင်ႇၼိုင်ႈ ၵမ်းႁူၺ်ႈၼႆႉ ၵမ်းႁူၺ်ႈတၢင်းပုၼ်ႉ ၵမ်းႁူၺ်ႈတၢင်းၼႆႉ ႁူၺ်ႈတၢင်းဢွၵ်ႇ ႁူၺ်ႈတၢင်းၸၢၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵႂႃႇတိတ်းၸပ်းၵပ်းဝႆႉယူႇ ဝၢၼ်ႈတႂ်ႈဝၢၼ်ႈၼိူဝ်ယူႇ ႁူၺ်ႈတႂ်ႈႁူၺ်ႈၼိူဝ်ယူႇ ၼမ်ႉတႂ်ႈၼမ်ႉၼိူဝ်ယူႇၼၼ်ႉလႄႈ မၼ်းၵေႃႈဢမ်ႇႁွတ်ႈထိုင်ႁိူၼ်းတႄႉမၼ်းဢိတ်းပွၵ်ႈၼႆ။ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်း သဵၼ်ႈတၢင်းၼိပ်ႉပၢၼ်ႇၼၼ်ႉ ၵေႃႈလႆႈလႄႈ ပေႃးႁွတ်ႈၵႂႃႇထိုင်ၼႆႉ မၼ်းမိူၼ်ၼင်ႇ ႁဝ်းတဵင်ႇၶွင်ၼၵ်းလႄႈ ႁဝ်းဝၢင်းဝႆႉလႄႈ ႁဝ်းဢမ်ႇမီးၶွင်ၼၵ်းတႃႇတေဝႅၵ်ႇထႅင်ႈၼၼ်ႉ မၼ်းသၢမ်းသႃႇ ဢမ်ႇသၢမ်းသႃႇ။ မၼ်းၵတ်းယဵၼ်ၼႃႇ မၼ်းၵတ်းယဵၼ် မၼ်းဝဝ်ႁႃႉ ဢမ်ႇဝဝ်ၼႆဝႃႈ မွၵ်ႈၵႃႈၼၼ်ႉဝႃႈ။ ဢၼ်ႁဝ်းမေႃပွႆႇဝၢင်းၼၼ်ႉ တၢင်းၵတ်းယဵၼ်မၼ်းၼႃႇ မၼ်းသၢမ်းသႃႇၼႃႇ မိူၼ်ႁဝ်းၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်း ဢႅဝ်ႇတီႈလႂ်ၵေႃႈယဝ်ႉဢႃႈ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ မိူဝ်ႈမီးငိုၼ်းၵေႃႈပျေႃႇ ယဝ်ႉ တၢင်းၼႆႉတၢင်းၼႃႈမႃး ပေႃးငိုၼ်းသဵင်ႈမႃး ၶုၵ်းၸႂ်လႆႈႁိူၼ်းၼေႃႈ ၵမ်းၼႆႉ ၵႂႃႇတီႈလႂ်မႃး ပေႃးႁိုင်ႁိုင်မႃး ၶုၵ်းၸႂ်လႆႈႁိူၼ်းၼေႃႈ။ ပေႃးပွၵ်ႈမႃးႁိူၼ်းႁဝ်း ပွၵ်ႈမႃးတီႈယူႇတၼ်းသဝ်းႁဝ်းၼႆႉ မၼ်းမီးႁိုဝ်ပဵၼ်ႁိုဝ်ၵေႃႈ ယင်းၵတ်းယဵၼ်ယူႇႁင်းမၼ်းၼၼ်ႉ ပဵၼ်သေ သေၼၼ်ႉၼႆႉ ႁဝ်းၵႂႃႇတၢင်းၼွၵ်ႈၼႆႉ မိူၼ်ၼင်ႇၵႂႃႇပဵၼ်ၶႅၵ်ႇ ပိူၼ်ႈၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ မိူၼ်ႁဝ်းၵႂႃႇၼွၼ်းႁေႃတႄႇလူင်းႁႅမ်းၼၼ်ႉၼႃႇ။ ပေႃးငိုၼ်းႁဝ်းသဵင်ႈ ႁဝ်းၵေႃႈၵႃႈလႆႈပွၵ်ႈဢႃႈ မိူၼ်ႁဝ်းၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်းဢႃႈ။ ပေႃးငိုၼ်းသဵင်ႈယဝ်ႉၼႆၵေႃႈ တေလႆႈပွၵ်ႈဢႃႈ။ ပေႃးႁဝ်းသိုဝ်ႉတူဝ်ၶိူင်ႈမိၼ်မၼ်းမူတ်းယဝ်ႉၼႆၵေႃႈ ၵႃႈတေလႆႈပွၵ်ႈၶိုၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးတေဝႃႈပိူင်မၼ်းႁွင်ႉဝႃႈ သဵၼ်ႈတၢင်းတၢၼ်ႇႁဝ်းတေပွႆႇဝၢင်းၼၼ်ႉ ပေႃးမိူဝ်ႈလႂ်ၶိုၼ်ႈထိုင်ႁိူၼ်းတႄႉႁိူၼ်းၸႅတ်ႈႁဝ်းယဝ်ႉ မၼ်းၸင်ႇတေသၢမ်းသႃႇ ၸင်ႇတေၵတ်းယဵၼ်။ ၵွပ်ႈပိူဝ်ႈၼၼ် ၼႂ်းၵႄႈၵၢင်တၢင်း တီႈဢၼ်ႁဝ်းသိုပ်ႇၶၢဝ်းတၢင်းၼႆႉ မၼ်းၵႂႃႇဝႄႉတႂ်ႈဝႄႉၼိူဝ် မၼ်းထိုင်ႁိူၼ်းတႄႉ မၼ်းၵေႃႈဝႅၵ်ႇၶွင်ၼၵ်းဝႆႉယူႇတိၵ်းတိၵ်း။ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်။ ၶႂၢမ်းမၢႆမၼ်း ဝေႃးႁႃႇရ ၶႂၢမ်းမၢႆမၼ်းၼႆႉ မၼ်းပဵၼ်ၸိူင်ႉၼၼ်။ လွင်ႈတၢင်းဢၼ်ႁဝ်းဝႃႈ မႃးၽိုၵ်းပွႆႇဝၢင်းၼၼ်ႉဝႃႈၼၼ်ႉ တီႈတႄႉၵေႃႈ မၼ်းဝႃႈလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတဝႆႉၼၼ်ႉ။ ဢၼ်တီႈႁဝ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉမူတ်း။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းပဵၼ်ဢတ်ႉတ ႁႄႉႁပ်ႉတပ်ႉဝႆႉသဵင်ႈသဵင်ႈ။ မႃႇၼဢၼ်သုင်ၼႆႉ သုင်ႁွတ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉ တၢင်းသုင်မႃႇၼၼၼ်ႉ ၼႆႉၵေႃႈပဵၼ်ဢၼ်လွင်ႈတၢင်းႁႄႉႁပ်ႉတပ်ႉဝႆႉသဵင်ႈသဵင်ႈ။ ႁႄႉႁပ်ႉတပ်ႉဝႆႉသင်လႃႇ၊ ႁႄႉႁပ်ႉတပ်ႉဝႆႉဢၼတ်ႉတ။ ၵွပ်ႈပိူဝ်ႈၸိူင်ႉၼႆ မၼ်းၸုင်ၸၼ်ႁဝ်း မၼ်းပၼ်ဢႃႇၼႃႇဢမ်ႇၼၢတ်ႈပၼ်ႁဝ်း ၸိူင်ႉၼႆ ၵူႈၸိူဝ်ႉၵူႈလွင်ႈ တီႈမၼ်းႁဵတ်းႁၢင်ႈသၢင်ႈပွင်ႁၢင်ႈႁႅၼ်းဝႆႉပၼ်ႁဝ်းလီလီၼင်ႇႁိုဝ်လႄႈ ႁဝ်းတီႈယူႇၼႂ်းတူင်ႇဝူင်းမၼ်းယူႇၼႆႉၼႆၵေႃႈ မၼ်းၵေႃႈၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းပေႃးဢမ်ႇၸၢင်ႈတဵၼ်ႈလႆႈ ဢမ်ႇၸၢင်ႈၼိုင်လႆႈၼႆႉ ၸင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းမႃးၽိုၵ်းတႃႇတေၵႄႈလိတ်ႈဢႃႈ ဢၼ်ပိူၼ်ႈမတ်ႉႁဝ်းဝႆႉၼႃႇ။ မိူဝ်ႈလဵဝ် မိူၼ်ၼင်ႇႁဝ်းတူၵ်းထွင်ႇၼႆႉ ပိူၼ်ႈမႃးမတ်ႉႁဝ်းဝႆႉဢႃႈ မၼ်းလွတ်ႈလႅဝ်း မၼ်းထၢင်ႇႁၢင်ႈ ႁဝ်းယူႇၼႂ်းထွင်ႇမၼ်းယူႇၼႃႇ ႁဝ်းယူႇၼႂ်းၶုမ်ထွင်ႇ မိူၼ်ၼင်ႇႁဝ်းပဵၼ်ၵူၼ်းထုၵ်ႇတၢမ်ႇယူႇ ၼႆၵေႃႈ ႁဝ်းၵေႃႈႁဵတ်းၸိူင်ႉႁိုဝ်လႄႈ တၢမ်ႇႁဝ်းတေပူၼ်ႉ ဢၼ်ပိူၼ်ႈမတ်ႉႁဝ်းဝႆႉၼၼ်ႉၼႃႇ ႁိုဝ်လႄႈ ပေႃးတေလွတ်ႈလႅဝ်း ပေႃးတေလႆႈၵႄႈလိတ်ႈဢွၵ်ႇၼၼ်ႉၼႆၵေႃႈ ႁဝ်းၵေႃႈမႃးၽိုၵ်းၵၼ်ယူႇ။ မၼ်းၵေႃႈဢမ်ႇၸႂ်ႈဝႃႈယူႇၵႆ မၼ်းယူႇၸမ်ၸမ်ႁဝ်းၼႆႉၵမ်းလဵဝ်ဢႃႈ။ တီႈဢၼ်ႁဝ်းႁပ်ႉႁူႉလႆႈၼႆႉၵမ်းလဵဝ်ဢႃႈ။ ယၢၼ်ႇသူႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈတၢင်းၵႆ မၼ်းယူႇတၢင်းၼႂ်းၼႆႉ ယၢၼ်ႇသူႇၼႆႉ မၼ်းဢမ်ႇမီးတီႈပိူၼ်ႈဢႃႈ မၼ်းမီးတီႈႁဝ်းဢႃႈ မၼ်းယူႇဝႆႉၼႆႉၵမ်းလဵဝ်ဢႃႈ ယၢၼ်ႇသူႇၼႆႉ။ ယၢၼ်ႇသူႇတၢင်းၼွၵ်ႈၼႆႉ မၼ်းဢမ်ႇလီၵူဝ် ဢၼ်လီၵူဝ်ၼႃႇၼႆႉ ယၢၼ်ႇသူႇတၢင်းၼႂ်းႁဝ်းၼႆႉဢႃႈ။ လႄႈၵေႃႈ ပိူဝ်ႈမၼ်းတိတ်းၸပ်းႁဝ်း ၵပ်းႁဝ်းမႃးႁိုင်ၼႃႇၼႃႇ။ ပေႃးႁဝ်းဢမ်ႇမႃးၽိုၵ်းလႄႈ မႃးႁဵၼ်းႁူႉဢဝ်လီလီ ၼႆၵေႃႈ တႃႇတေလႆႈထူပ်းလႆႈၺႃး တႃႇတေလႆႈမေႃဝႆႉဝၢင်းတူဝ်ဝၢင်းၸႂ်ၼႆႉၵေႃႈ ဢမ်ႇငၢႆႈငၢႆႈ။ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ဢၢၼ်းတႄႉ ဢၢၼ်းတေၵႂႃႇၼိပ်ႉပၢၼ်ႇ ၵူဝ်မၼ်းဢမ်ႇႁွတ်ႈၼိပ်ႉပၢၼ်ႇ။ ဢၢၼ်းတေၵႂႃႇမိူင်းသၢင်မိူင်းၽီ ဢမ်ႇႁွတ်ႈမိူင်းသၢင်မိူင်းၽီၼႆႉ မၼ်းပဵၼ်ၸိူင်ႉၼၼ် ၶႂ်ႈလူင်းတၢင်းတႂ်ႈတိၵ်းတိၵ်းဢႃႈ။ ႁဝ်းမႃးဝူၼ်ႉထတ်းသၢင်တူၺ်းႁဝ်းၼႃႇ တင်ႈတႄႇဢၼ်ႁဝ်းႁဵတ်း ပၢင်တြႃး ၸၢင်ႈတိုဝ်းၵမ်တြႃးမႃး တေႃႇထိုင်ႁွတ်ႈထိုင်မႃးမိူဝ်ႈလဵဝ်ၼႆႉ မၼ်းမီးသင်ၵေႃႈ တီႈဢၼ်မၼ်းလႅၵ်ႈလၢႆႈပဵၼ်ႇၵႂႃႇ လွင်ႈတၢင်းႁဝ်းၶႂ်ႈလႆႈၶႂ်ႈပဵၼ် လေႃးၽလႄႈသင် တေႃးသလႄႈသင် မေႃးႁ မႃႇၼ တိတ်ႉထိ တီႈဢၼ်မၼ်းယၢမ်ႈမီးယၢမ်ႈၵိူတ်ႇၼႆႉ မၼ်းသမ်ႉပဵၼ်ႁိုဝ်ဝႆႉ မၼ်းယွမ်းလူင်း မၼ်းသေႃးလူင်းႁႃႉၼႃႇ မၼ်းတူဝ်းတွၼ်းလိူဝ်ၵဝ်ႇႁႃႉ ၼၼ်ႉၵေႃႈ မၼ်းတိုၵ်ႉမိူၼ်ၵဝ်ႇႁႃႉ ၼႆၵေႃႈ ႁဝ်းသမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်။ သင်ဝႃႈမၼ်းယွမ်းလူင်းၵေႃႈ ထိုဝ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ မၼ်းၵွႆႈၵွႆႈၶိုပ်ႈၼႃႈမႃးလွႆးလွႆးဢႃႈ ၵွႆႈၵွႆႈတူဝ်းတွၼ်းမႃးလွႆးလွႆးဢႃႈ။ မိူဝ်ႈလႂ်လႄႈ ႁဝ်းပေႉတူဝ်ပေႉၸႂ်ၵေႃႈ မၼ်းတေထိုင်ၵမ်းလဵဝ်ဢႃႈ။ ၵွပ်ႈပိူဝ်ႈႁဝ်းႁူႉၼႂ်းတူဝ်ၽႂ်ၸႂ်မၼ်း ႁဝ်းဢမ်ႇပႆႇပေႉၸႂ်တိူဝ်ႉ ဢမ်ႇပႆႇႁတ်းႁဵတ်းတိူဝ်ႉ ဢမ်ႇပႆႇႁတ်းၸၢင်ႈတိုဝ်းၵမ်တႄႉတႄႉလႆႈတိူဝ်ႉ ၵွပ်ႈပိူဝ်ႈဢမ်ႇပႆႇၶၢမ်ႇၸဵပ်းၶၢမ်ႇတုၵ်ႉၶလႆႈတိူဝ်ႉၼႆၵေႃႈ ႁင်းမၼ်း။ ၵူၺ်းၵႃႈ ပေႃးမႃးဝူၼ်ႉၶိုၼ်းတၢင်းလင်လႄႈ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈႁဝ်းၵေႃႈ ဢမ်ႇယၢမ်ႈႁဵတ်းတႄႉတႄႉ ဢမ်ႇယၢမ်ႈၼင်ႈတႄႉတႄႉ ဢမ်ႇ ယၢမ်ႈႁဵတ်းတႄႉႁဵတ်းၼႃႈ ႁဵတ်းၽႂ်ႁဵတ်းမၼ်း ယူႇၽႂ်ယူႇမၼ်း ၸၢင်ႈၽႂ်ၸၢင်ႈမၼ်း ၽႂ်ၶႂ်ႈႁဵတ်းႁဵတ်း ၶႂ်ႈယူႇၸိုဝ်ႈယူႇ ၶႂ်ႈပႆပႆ ၶႂ်ႈၼင်ႈၼင်ႈ ၶႂ်ႈၸုၵ်းၸုၵ်း ၶႂ်ႈၼွၼ်းၼွၼ်း မၼ်းဢမ်ႇမီးၽႂ်ဝႃႈႁဝ်း ၼႆၵေႃႈပဵၼ်ထႅင်ႈပိူင်ၼိုင်ႈ။ ၵမ်းၼႆႉ ႁဝ်းမႃးယူႇၼႂ်းပၵ်းပိူင် တီႈဢၼ်ႁဝ်းလႆႈဝၢင်းဝႆႉၼၼ်ႉ ဝၼ်းလႂ်သေပွၵ်ႈ ပွၵ်ႈလႂ် 2 ၸူဝ်ႈမူင်း တီႈၵႄႇမၼ်းၼၼ်ႉ ဢၼ်ၼႆႉ ႁဝ်းသမ်ႉပိၼ်ႇ တီႈဢၼ်ႁဝ်းယၢမ်ႈမိုတ်ႈၵူၺ်း ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆႉ ပွၵ်ႈမႃးယူႇၼႂ်းၶွပ်ႇၶဵတ်ႇ ၼႂ်းပၵ်းပိူင် ၼႂ်းလွၵ်းလၢႆး တီႈဢၼ်တေလႆႈဝၢင်းဝႆႉၼၼ်ႉၼႆၵေႃႈ ၵႃႈတေလႆႈၽိုၼ်တူဝ်ၽိုၼ်ၸႂ် ၶတ်းတူဝ်ၶတ်းၸႂ် ၶၢဝ်းယၢမ်းတိုၵ်ႉၼွၼ်းပျေႃႇ ၵႃႈတေလႆႈလုၵ်ႉ ဢမ်ႇလႆႈၼွၼ်းလီလီ ဢမ်ႇလႆႈၵိၼ်လီလီ ၼင်ႈတီႈႁူဝ်လႆႈၼင်ႈလီလီဢႃႈၼေႃႈ။ တေဝႃႈတႄႉတႄႉ ၼွၼ်းၵေႃႈလႆႈၼွၼ်းလီလီယူႇ။ ဝၼ်းလႂ် ႁဝ်းဝႃႈမီးပဵၼ် 24 ၸူဝ်ႈမူင်းၼႃႇ ဢၼ်ႁဝ်းတေႃႇသူႈၸွမ်းၵိလေႇသႃႇၼႆႉ 8 ၸူဝ်ႈမူင်းၵူၺ်း။ ပေႃးမႃးၼိူင်းၵၼ်ၼႆႉ ႁဝ်းယင်းတိုၵ်ႉသုမ်းမၼ်း 8 ၸူဝ်ႈမူင်းယူႇၼႃႇ။ 8 8 16 ၵေႃႈၵိုတ်းထႅင်ႈ 8 တိုၵ်ႉသုမ်းမၼ်းယူႇ။ ယႃႇပေထၢင်ႇဝႃႈတိုၵ်ႉမျၢတ်ႈ ယႃႇပေထၢင်ႇဝႃႈမၼ်းတိုၵ်ႉပဵင်းမၼ်းယူႇ။ ၵိလေႇသႃႇၼႆႉ မၼ်းယင်းတိုၵ်ႉၵိၼ်ႁဝ်းယူႇ မၼ်းတိုၵ်ႉယူႇၼိူဝ်ႁဝ်းယူႇၼၼ်ႉ။ ၼႂ်းၶၢဝ်းတၢင်း 8 ၸူဝ်ႈမူင်းၼႆႉ မၼ်းယင်းတိုၵ်ႉၼိူဝ်ႁဝ်းယူႇ။ သင်ဝႃႈၼႂ်း 24 ၸူဝ်ႈမူင်းၼႆႉ ႁဝ်းႁဵတ်းလိူဝ်လိူဝ်ၵႂႃႇၼႆႉ မၼ်းဢမ်ႇႁိုင်ဢႃႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈ တေထူပ်းဢႃႈ။ ပေႃးႁဝ်းမႃးဝူၼ်ႉတူၺ်းၸႂ်ႁဝ်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ပေႃးႁဝ်းႁဵတ်းလိူဝ်သေ 12 ၸူဝ်ႈမူင်းၵႂႃႇ ပေႃးဝႃႈ 12 ၸူဝ်ႈမူင်းၼႆႉ ယင်းတိုၵ်ႉၶိုင်ႈၶိုင်ႈၵူၺ်းဢႃႈ။ ပႆႇဝႃႈလႆႈၼမ်ႉမျၢတ်ႈတူၺ်းတႄႉတႄႉ။ ပေႃးဝႃႈၵူၼ်းၶႂ်ႈလႆႈတြႃးမၢၵ်ႈတြႃး ၶႂ်ႈလႆႈၸၢတ်ႈၼႆႉၵမ်းလဵဝ်တႄႉ တိုၼ်းလပ်ႉလွင်း တိုၼ်းလႆႈၵမ်းလဵဝ်ဢႃႈ။ ပေႃးၶႂ်ႈလႆႈ ဢၼ်ၼႆႉလၢႆးမၼ်း ပေႃးၶႂ်ႈလႆႈၼႂ်းၸၢတ်ႈၼႆႉၼႆ တိုၼ်းလႆႈဢႃႈ။ တီႈၵႄႇသုတ်းမၼ်းၼၼ်ႉ ဝၼ်းလႂ် 24 ၸူဝ်ႈမူင်းၼႆႉ 12 ၸူဝ်ႈမူင်းၼႆႉ ႁႂ်ႈမၼ်းမၢၼ်ႇ မၼ်းၸင်ႇတေပဵင်းၵၼ် မၼ်းၵေႃႈပဵင်းႁဝ်း ႁဝ်းၵေႃႈပဵင်းမၼ်း။ ပေႃးမိူဝ်ႈလႂ်မၼ်းပဵင်းမႃးယဝ်ႉၼႆၵေႃႈ ၵႃႈၼႆႉၼႆႉၼႃႇ ႁိုဝ်လႄႈ မၼ်းတေတူဝ်းတွၼ်း ႁိုဝ်မၼ်းတေလႆႈၵႆႉလိူဝ်ၵဝ်ႇ ၶတ်းၸႂ်လိူဝ်ၵဝ်ႇ။ တီႈၵႄႇသုတ်းမၼ်းၵေႃႈ ၶၢဝ်းယၢမ်းလိုဝ်ႈႁဝ်းတေမီးမွၵ်ႈၵႃႈႁိုဝ် မီးႁူၵ်းႁႃႉ ၼၼ်ႉၵေႃႈ ႁဝ်းတေတေႃႇသူႈမၼ်းတင်းမွၵ်ႈၵႃႈႁိုဝ်။ ပေႃးမၼ်းမီး 24 12 ပဵင်းၵၼ်ယဝ်ႉၼႆ ႁဝ်းလူဝ်ႇဢဝ် 14 ၼႆႉ ဢဝ် 16 ၼႆႉ ၼႆၵေႃႈ ဢၼ်ၼၼ်ႉၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ ထူပ်းၼင်ႇၵဝ်ႇဢႃႈ တြႃး။ ၵွပ်ႈပိူဝ်ႈႁဝ်းမျၢတ်ႈလိူဝ်မၼ်းပႅတ်ႈယဝ်ႉလႄႈ ႁဝ်းလႆႈၼမ်ႉမျၢတ်ႈၼမ်လိူဝ်မၼ်းပႅတ်ႈ ၵႃႈၵမ်ႉၼိုင်ႈသုတ်းမႃးၵေႃႈ မၼ်းၵႃႈလႆႈသုမ်းႁဝ်းပႅတ်ႈ။ ဢၼ်ၼႆႉႁဝ်းဝႃႈၼႆ ၶူဝ်းလၢႆးလွင်ႈတၢင်းၵိလေႇသႃႇ ပေႃးတေမႃးတႅၵ်ႈၼိူင်းတႄႉၼႆၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈႁဝ်းဢမ်ႇႁဵတ်းတၢၼ်ႇၼၼ်ႉၼႆ ပေႃးၸိူင်ႉၼၼ်ၼႆ ဢမ်ႇႁဵတ်းတၢၼ်ႇၼၼ်ႉတႄႉ ဢမ်ႇလႆႈယူႇ တြႃးဝႃႈၼၼ်ၼႆ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ။ လၢႆးဝႆႉဝၢင်းတူဝ်ဝၢင်းၸႂ် မိူဝ်ႈႁဝ်းယင်းတိုၵ်ႉၶတ်းၸႂ်ၼၼ်ႉ မိူဝ်ႈႁဝ်းယင်းတိုၵ်ႉႁဵတ်းယူႇၼၼ်ႉ တိုၵ်ႉၶတ်းၸႂ်ယူႇၼၼ်ႉ မၼ်းတေလႆႈႁဵတ်းမွၵ်ႈၵႃႈၼၼ်ႉၼႆၵေႃႈ ႁဝ်းဝႃႈ ဢၼ်ယၢမ်ႈၼင်ႈၵေႃႈလႆႈၼင်ႈမႃး ဢၼ်ယၢမ်ႈၽိုၵ်းၵေႃႈလႆႈၽိုၵ်းမႃး ဢၼ်ယၢမ်ႈထိုင်ၵေႃႈလႆႈထိုင်မႃး ဢၼ်ႁဝ်းဢမ်ႇယၢမ်ႈၼင်ႈသေပွၵ်ႈ 2 ၸူဝ်ႈမူင်း ႁဝ်းၵေႃႈယၢမ်ႈၼင်ႈမႃး ႁဝ်းၵေႃႈမႃးၽိုၵ်းၼင်ႈႁႂ်ႈလႆႈ။ တီႈဢၼ်ႁဝ်းယၢမ်ႈၼင်ႈ 2 ၼႃႇရီႇယဝ်ႉၼႆ ႁဝ်းသမ်ႉၽိုၵ်းလႆႈ 3 ၼႃႇရီႇ 4 ၼႃႇရီႇ ၼႆႉၵေႃႈလႆႈဝႃႈပဵၼ်ၼမ်ႉမျၢတ်ႈႁဝ်းၼၼ်ႉၵေႃႈ တီႈတႄႉ ဢၼ်ၼင်ႈယူႇၸိူင်ႉၼၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈမႃးထတ်းသၢင်တူၺ်းဝႃႈ ဢၼ်တီႈႁဝ်းဝူၼ်ႉဝႃႈ ဢၼတ်ႉတၼႆႉ ၸွင်ႇမၼ်းပဵၼ်ဢၼတ်ႉတတႄႉဢမ်ႇတႄႉ။ ၼင်ႈတူၺ်းလီလီ ယၵ်ႉတူၺ်းလီလီ ယၵ်ႉတူၺ်းၼုင်ႈၼုင်ႈ ၸဵပ်းၵိူတ်ႇမႃးၵေႃႈလီ တုၵ်ႉၶၵိူတ်ႇမႃးၵေႃႈလီ ၶၢၼ်ဢူၵ်းၶၢၼ်ၸႂ်ၵေႃႈလီ မၼ်းၶႂ်ႈပဵၼ်ႁိုဝ်ၵေႃႈလီ တူၺ်းႁႂ်ႈမၼ်းပေႃးသုတ်းသုတ်းၵႂႃႇ မၼ်းတေပဵၼ်မွၵ်ႈၵႃႈႁိုဝ်။ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း မၼ်းတေမွၵ်ႈၵႃႈႁိုဝ် မၼ်းတေႁဵတ်းႁဝ်းဢႃႈ မၼ်းတေထုပ်ႉ တေပေႃႉဢႃႈ တေၶႃႈ တေႁႅမ်ဢႃႈ တေတႅင်းဢႃႈ တေသဵပ်ႇဢႃႈ တေၽၼ်း တေသပ်းဢႃႈ ၸၢမ်းတူၺ်းလူးၼႆႉ မၼ်းတေႁဵတ်းၸိူင်ႉႁဝ်းလႆႈဢႃႈ ပေႃးႁဝ်းဢမ်ႇယွမ်းၸူးၸႂ်မၼ်းတႄႉ ႁဝ်းတေၶတ်းမၼ်းတူၺ်းၵမ်းၼႆႉလူး မၼ်းတေဝႃႈၸိူင်ႉတႄႉ။ ဢၼ်ၼၼ်ႉပွင်ႇဝႃႈၸိူင်ႉၼၼ်ၼႃႇ ပေႃးႁဝ်းဢေႃႈ ၵွပ်ႈပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆၵေႃႈ မၼ်းၸဵပ်းၶိုၼ်ႈႁႅင်းၶိုၼ်ႈ ၸဵပ်းၶိုၼ်ႈႁႅင်းၶိုၼ်ႈ ၵူၺ်းၵႃႈႁဝ်းၵေႃႈဢမ်ႇသူၼ်ၸႂ်မၼ်း။ ၸဵပ်း တီႈမၼ်းပဵၼ်ယူႇၵေႃႈ မၼ်းဢမ်ႇၸႂ်ႈၵဝ်လူး၊ ဢၼ်ၶိုၼ်ႈၶိုၼ်ႈၵေႃႈ ဢမ်ႇၸႂ်ႈၵဝ်လူး၊ တူဝ်ၵဝ်ၵေႃႈဢမ်ႇၸႂ်ႈ၊ ၸႂ်ၵဝ်ၵေႃႈဢမ်ႇၸႂ်ႈ၊ ၸဵပ်းၵဝ်ၵေႃႈဢမ်ႇၸႂ်ႈ၊ မၼ်းၵေႃႈပဵၼ်ဢၼတ်ႉတမၼ်းၼႆႉ။ ပေႃးပဵၼ်ၸိူင်ႉၼၼ်မႃး မၼ်းၵေႃႈ ၵႃႈလႆႈၸိုမ်းလူင်းပႅတ်ႈသဵင်ႈသဵင်ႈၵူၺ်း ၼင်ႇၵဝ်ႇ။ မိူဝ်ႈႁူဝ်လူႇတႄႉ ၶႂ်ႈၶိုၼ်ႈယူႇ မိူၼ်ၼင်ႇၼမ်ႉ လႄႈမၼ်း မိူၼ်ၼမ်ႉပၢင်ႇလၢႆႇ တိုၵ်ႉၶိုၼ်ႈယူႇၼၼ်ႉၼႃႇ။ တိုၵ်ႉၶိုၼ်ႈဢဝ် ၶိုၼ်ႈဢဝ် ၶိုၼ်ႈဢဝ် ဢၢပ်ႈမိူၼ်ၼင်ႇတီႈလူမ်ႇ တီႈပူဝ်ႉ တီႈပင်း တီႈၵူၼ်ႇ တီႈၵွႆ ၵႂႃႇမူတ်းမူတ်းဢႃႈ။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉယႃႇၼႆ မၼ်းၽူတ်းမႃးၼႃႇ ၸွၵ်းလႆႈၸဵင်ႇလႆႈသေတႃႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ၶမ်းတႄႉဢမ်ႇၵူဝ်ၽႆး။ မၼ်းၶႂ်ႈၽဝ်ၸိူဝ်ႉၽဝ် မၼ်းၶႂ်ႈမႃးၸိူဝ်ႉမႃး။ ၵမ်းလိုၼ်းသုတ်းမႃးၵေႃႈ မၼ်းၵေႃႈၵႃႈလႆႈႁၢႆၵႂႃႇ လွၵ်ႇဝႆႉလၢႆ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼႆႉ မၼ်းပဵၼ်တူဝ်ယႃႉ မၼ်းပဵၼ်ၽွၼ်းဢၵျူဝ်း။ ႁဵတ်းႁႂ်ႈႁဝ်းၸႂ်တိုၼ်ႇတဵၼ်ႈ ႁဵတ်းႁႂ်ႈႁဝ်းၸႂ်ၵူဝ်ၸႂ်ႁႄ ၵွပ်ႈပိူဝ်ႈႁဝ်းယၢမ်ႈၵူဝ်မၼ်းမႃးယူႇသေႇသေႇယဝ်ႉလႄႈ ႁဝ်းတိုၼ်းတေၵူဝ်မၼ်းထႅင်ႈၼႆ မၼ်းဝူၼ်ႉၸိူင်ႉၼႆ ဢတ်ႉတၼႆႉ။ မၼ်းသူင်ႇလုၵ်ႈၼွင်ႉတပႄး မၼ်းသူင်ႇလုၵ်ႈသူင်ႇလၢၼ် သူင်ႇလုၵ်ႈၼွင်ႉတပႄးမၼ်းမႃး ပဵၼ်မူႇပဵၼ်ၽုင် တူဝ်မၼ်းလႆႈၼင်ႈၵိၼ်ဢေႇဢေႇပျေႃႇပျေႃႇ ၵိၼ်သပၢႆးသပၢႆးယူႇ ဝႃႈတူဝ်မၼ်းၼႆႉ မၼ်းပႆႇမႃးငၢႆႈငၢႆႈ။ မၼ်းသူင်ႇလုၵ်ႈၼွင်ႉတပႄးမၼ်းမႃးလႄႈ ဢၼ်ႁဝ်းမႃးၼင်ႈၼႆႉ ၵမ်းၸဵပ်းတႂ်ႈၸဵပ်းၼိူဝ် ၵမ်းဝူၼ်ႉတၢင်းတႂ်ႈဝူၼ်ႉတၢင်းၼိူဝ် ၵမ်းၸဵပ်းတၢင်းၼိူဝ်ပွင်တၢင်းတႂ်ႈ တိုၵ်ႉပဵၼ်လုၵ်ႈၼွင်ႉမၼ်းယူႇၵူၺ်းၼႃႇ။ တူဝ်လူင်မၼ်းပႆႇမႃးတိူဝ်ႉ။ ၵေႃႈၼႂ်းလၢႆးတီႈႁဝ်းမႃးႁဵတ်းၼႆႉ ႁဝ်းယွၵ်ႇတူဝ်လူင်မၼ်းဢွၵ်ႇမႃး သေၶၢဝ်းသေၶိင်ႇသေယၢမ်း လူဝ်ႇဢဝ်ႁူဝ်ပူဝ်ႇမၼ်းၵွႆဝႆႉၵမ်းလဵဝ်ဢႃႈ။ ၵုမ်ႇၵႃႈ ဝၢင်းလုၵ်ႈၼွင်ႉမၼ်းတႄႉ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ပွၵ်ႈဢႃႈ မၼ်းမီးၼမ်ၼႃႇ လုၵ်ႈၼွင်ႉမၼ်းၼႃႇ။ ၸုမ်းၼိုင်ႈတၢႆဢႃႈ ၸုမ်းၼိုင်ႈမႃးၼႃႇ မၼ်းတေၵႂႃႇတၢင်ႇၼင်ႇလႂ်။ ႁူဝ်မၼ်းယင်းတိုၵ်ႉမီးယူႇၵေႃႈ ႁၢင်မၼ်းႁႅင်ႈငၢႆႈငၢႆႈၼႃႇ။ ပေႃးမိူဝ်ႈလႂ်လႄႈ ႁူဝ်ဢမ်ႇမီးၵေႃႈ ႁၢင်ႁႅင်ႈၼၼ်ႉၼႃႇ။ ငဝ်ႈမၼ်းဢမ်ႇမႃးၵေႃႈ ပၢႆမၼ်းၵေႃႈဢမ်ႇမီးယဝ်ႉဢႃႈ။ မိူၼ်ၼင်ႇႁဝ်းၵႂႃႇတိုဝ်ႉထူၼမ်ႉမၼ်းၼႃႇ။ ပေႃးၵုမ်ႇၵႃႈၶၢင်ႇလွင်တႄႉတႄႉၼႆၵေႃႈ လွင်ၼႆႉမၼ်းတေႁႅင်ႈဢႃႈ ႁႅင်ႈယူႇ။ ၵူၺ်းၵႃႈ မၼ်းၸင်ႇတေမႃးထႅင်ႈဢႃႈ လွင်ၼၼ်ႉမႃးထႅင်ႈဢႃႈ ၵွပ်ႈပိူဝ်ႈႁူးမၼ်းပႆႇတပ်ႉလူးလူး။ ဢၼ်လွင်ၼႆႉ မၼ်းလုၵ်ႉတီႈႁူးမၼ်းမႃးၼႃႇ ၼမ်ႉၼႆႉ။ ပေႃးႁဝ်းယင်းပႆႇတပ်ႉမၼ်းလႆႈၼႆတႄႉၵေႃႈ လွင်ၼႆႉတေၶိုၼ်ႈလိူဝ်ၵဝ်ႇ။ ၸင်ႇဝႃႈ ဢၼ်လႆႈႁဝ်းမႃးႁဵတ်းသၢင်ႈ တိုဝ်းၵမ်တြႃးၼႆႉ ၸဵပ်းၵေႃႈလီ တုၵ်ႉၶၵေႃႈလီ ယႃႇပေၶႂ်ႈႁႂ်ႈမၼ်းႁၢႆ ယႃႇပေၶႂ်ႈႁႂ်ႈမၼ်းလူႉ။ ပေႃးထိုင်ၶၢဝ်းယၢမ်းမၼ်းတိုၼ်းလူႉ ၶၢဝ်းယၢမ်းမၼ်းတိုၼ်းႁၢႆ။ ဢၼ်ႁဵတ်းႁႂ်ႈမၼ်းပဵၼ်ၼၼ်ႉ ဢၼ်ၼၼ်ႉၼႆႉ လမ်ႇလွင်ႈ၊ ဢၼ်ၶိူင်ႈပွင်ၵၢၼ်ယူႇတၢင်းလင်ၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈၼႃႇ။ မိူၼ်ႁဝ်းၵႂႃႇတိုၵ်းသိုၵ်းတိုၵ်းသိူဝ်ၵေႃႈယဝ်ႉဢႃႈ။ ပေႃးႁဝ်းပႆႇဢဝ်ငဝ်ႈမၼ်းၵွႆပႅတ်ႈလႆႈတိူဝ်ႉတႄႉ မၼ်းတိုၼ်းမႃးပဵၼ်ၸုမ်းပဵၼ်မူႇပဵၼ်ၸုမ်းတႄႉတႄႉ ၵွပ်ႈပိူဝ်ႈ ဢႃႇၼႃႇဢမ်ႇၼၢတ်ႈတၢင်းလင်ၼႆႉ မၼ်းတိုၼ်းသင်ႇမႃးတိၵ်းတိၵ်းၼႃႇ။ ဢဝ်ႁႂ်ႈမၼ်းမႃးလႆႈလႆႈ ဢဝ်ႁႂ်ႈမၼ်းတၢႆလႆႈလႆႈ ယႃႇပေမႃးတၼ်းထိုင်ၵဝ်ၼႆႉ မီးၶိူင်ႈပွင်ၵၢၼ်သင်ႇယူႇတၢင်းလင်တိၵ်းတိၵ်းၼႃႇ။ ႁဝ်းတေၵႂႃႇပေႉတၼ်းမၼ်းလႆႈ။ ပေႃးႁူႉလွင်ႈမၼ်းယဝ်ႉၼႆၵေႃႈ ဢေႃႈ မၼ်းထုရႁၢင်ႇလူးၼႆ ၵုမ်ႇၵႃႈဢဝ်လုၵ်ႈၼွင်ႉတပႄးမၼ်းၵွႆၵႂႃႇၼႆ လူဝ်ႇၵႂႃႇဢဝ်ႁူဝ်ငဝ်ႈမၼ်း လူဝ်ႇဢဝ်ၽူႈဢွၼ်ႁူဝ်မၼ်းၵွႆ။ ယူႇလႆႈ ပေႃးဢဝ်ၽူႈဢွၼ်ႁူဝ်မၼ်းၵွႆယဝ်ႉၼႆၵေႃႈ လဵပ်ႈလွႆႉယဝ်ႉၼႃႇ။ မိူဝ်ႈၵူႈပွၵ်ႈပွၵ်ႈ ပိူၼ်ႈတိုၵ်းသိုၵ်းတိုၵ်းသိူဝ်ၵေႃႈ ၸိူင်ႉၼၼ်ၼႃႇ။ ပေႃးတိုၵ်းတေႃႇလုၵ်ႈၼွင်ႉတပႄးမၼ်းတႄႉ မၼ်းယဝ်ႉႁေပွၵ်ႈဢႃႈ။ ႁူဝ်ၼႃႈသင်ႇမၼ်းပဵၼ်ၽႂ် ႁူဝ်ၼႃႈသိုၵ်းမၼ်းပဵၼ်ၽႂ် ၶုၼ်မၼ်းပဵၼ်ၽႂ်ၼႆၵေႃႈ ၵႂႃႇဢဝ်ၶုၼ်မၼ်းမႃးတင်ႈ။ ပေႃးဝႃႈယပ်ႉလႆႈၶုၼ်မၼ်းယဝ်ႉၼႆၵေႃႈ လုၵ်ႈၼွင်ႉၵေႃႈ ယိၼ်းငႄႈသဵင်ႈသဵင်ႈ ဢမ်ႇၸၢင်ႈႁဵတ်းၸိူဝ်း။ ၵွပ်ႈပိူဝ်ႈ ႁႅင်းၸႂ်ၼႆႉ မၼ်းမီးတီႈၶုၼ်၊ ႁႅင်းၸႂ်ၼႆႉ မၼ်းမီးတီႈႁူဝ်ၼႃႈမၼ်း။ ပေႃးလႆႈႁူဝ်ၼႃႈမၼ်းယဝ်ႉၵေႃႈ လုၵ်ႈၼွင်ႉမၼ်းၵေႃႈ ယဵၼ်ပႅတ်ႈဢႃႈ။ လုၵ်ႈၼွင်ႉမၼ်းၵေႃႈ သမ်ႉၶိုၼ်းပဵၼ်ပရိဝၢၼ်းႁဝ်းၶိုၼ်းၵူၺ်းၼင်ႇၵဝ်ႇ။ ပေႃးႁဝ်းလႆႈႁူဝ်ငဝ်ႈမၼ်းယဝ်ႉၵေႃႈ မၼ်းယွမ်းယဝ်ႉၵေႃႈ ယဝ်ႉၵူၺ်းၼႃႇ၊ မၼ်းၵေႃႈၵတ်းယဵၼ်ယဝ်ႉၼႃႇ။ ပေႃးဢမ်ႇပႆႇလႆႈငဝ်ႈမၼ်းၼႆတႄႉ လၢႆၸူဝ်ႈလၢႆၸၢတ်ႈလၢႆပၢၼ်ၵေႃႈ မၼ်းတိုၼ်းတေလႆႈၶၢမ်ႇဢဝ်တိၵ်းတိၵ်းဢႃႈ။ မၼ်းယဝ်ႉဢမ်ႇသုတ်း ၵွပ်ႈပိူဝ်ႈႁူဝ်တိုၵ်ႉမႃးဢဝ်တိၵ်းတိၵ်းၵေႃႈ မၼ်းဢမ်ႇၸၢင်ႈႁႅင်ႈလႆႈ။ ၼမ်ႉမၼ်းဝႃႈၼႆႉ မၼ်းဢမ်ႇၸၢင်ႈႁႅင်ႈလႆႈ ၵွပ်ႈပိူဝ်ႈငဝ်ႈမၼ်းယင်းတိုၵ်ႉသူင်ႇမႃးတိၵ်းတိၵ်းၼႃႇ။ ဢၼ်ၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ၵွပ်ႈပိူဝ်ႈႁဝ်းၶႂ်ႈႁူႉၸၵ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶတႄႉတႄႉၼႆႉ ပဵၼ်သင်ၼႃႇ။ ဢၼ်ႁဝ်းလႆႈမႃးၵိူတ်ႇယူႇၽွင်းယၢမ်းမိူဝ်ႈလဵဝ် ဢၼ်လႆႈမႃးမီးတူဝ်ရုပ်ႈၼၢမ်ႇၶၼ်ႇထႃႇ ၵွပ်ႈပိူဝ်ႈႁဝ်းမီးလွင်ႈတၢင်းရုပ်ႈၼၢမ်ႇၶၼ်ႇထႃႇလႄႈ ၸင်ႇလႆႈတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ဢမ်ႇတုၵ်ႉၶၼႆႉ သမ်ႉတေလႆႈႁဵတ်းႁိုဝ် တေလႆႈၵွႆပႅတ်ႈရုပ်ႈၼၢမ်ႇၶၼ်ႇထႃႇ။ ၵွပ်ႈပိူဝ်ႈ ဢၼ်ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းသမ်ႉမီးတူဝ်ယိုတ်းထႅင်ႈၵမ်းၼိုင်ႈ။ မီးတူဝ်ယိုတ်းယပ်းၵပ်းမၼ်ႈဝႆႉထႅင်ႈၵမ်းဝႃႈ ဢၼ်ၵႂႃႇယိုတ်းယပ်းၵပ်းမၼ်ႈဝႆႉၼၼ်ႉ မၼ်းပဵၼ်ၵိလေႇသႃႇ ပဵၼ်ဢတ်ႉတတိတ်ႉထိဢွၼ်ႁူဝ်။ ဝႃႈမၼ်းမီးတူဝ် မီးၸႂ် မီးရုပ်ႈ မီးၼၢမ်ႇ မီးဝေႇတၼႃႇ မီးသၺ်ႇၺႃႇ မီးသင်ႇၶႃႇရ ၶၼ်ႇထႃႇႁႃႈပိူင်ၼႆႉ ၵဝ်ပဵၼ် ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ် ၶၼ်ႇထႃႇႁႃႈပိူင်ၼႆႉမီးၵဝ် ၶၼ်ႇထႃႇႁႃႈပိူင်ၼႆႉၵဝ်မီး ၼၼ်ႉၼႃႇ။ ၼႆႉ မၼ်းၵေႃႈႁဵတ်းႁၢင်ႈသၢင်ႈပွင်ဝႆႉ။ သမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ။ တီႈဢၼ်ဢွၼ်ပဵၼ်ၸဝ်ႈပဵၼ်ၸွမ်ႁဝ်း ပဵၼ်ပေႃႈလဵင်ႉမႄႈလဵင်ႉယႂ်ႇႁဝ်းၼႆႉ ႁဝ်းၵေႃႈပဵၼ်ၶႃႈမၼ်း ပဵၼ်လုၵ်ႈၼွင်ႉမၼ်း၊ မၼ်းသင်ႇၸိူဝ်ႉၵေႃႈႁဵတ်းၸွမ်းမၼ်း၊ မၼ်းၶႂ်ႈလႆႈသင်ၵေႃႈဢဝ်ၸႂ်မၼ်းဝႃႈ၊ ဢဝ်ၸႂ်ဢတ်ႉတမႃႇၼဝႃႈ ဢဝ်ၸႂ်လေႃးၽဝႃႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈဢိမ်ႇ မိူဝ်ႈတိူဝ်ႉႁေပွၵ်ႈ။ ၵွပ်ႈပိူဝ်ႈဢၼ်ၼၼ်ႉၼႃႇ ၶဝ်ၶိုင်ပွင်ၵၢၼ်ယူႇၵူႈသၢမ်သႅၼ်းပိူင်လႄႈ ပေႃးႁဝ်းဢမ်ႇႁူႉတၼ်းမၼ်းၼႆၵေႃႈ ႁဝ်းၵႂႃႇလပ်းတီႈၽွၼ်းဢၵျူဝ်းမၼ်းတိၵ်းတိၵ်းၵေႃႈ မၼ်းဢမ်ႇယဝ်ႉၼႃႇ။ ႁဝ်းတေလႆႈႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လပ်းတီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႆႈ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈယူႇ ဝူၼ်ႉယူႇ တူၺ်းယူႇ ႁၼ်ယူႇမိူဝ်ႈလဵဝ်ၼႆႉ တီႈမၼ်းပဵၼ်ယူႇ ႁၼ်ယူႇ မီးယူႇမိူဝ်ႈလဵဝ်ၼႆႉ ၵူၺ်းၵႃႈ သမ်ႉဢုပ်ႉပိူင်ႇလႆႈ သမ်ႉၸႂ်ႈၵဝ် တီႈႁၼ်ႁၼ်ယူႇ ႁူႉယူႇ မီးယူႇ ပဵၼ်ယူႇ မိူဝ်ႈလဵဝ်သမ်ႉ။ မိူၼ်ၼင်ႇႁဝ်းမႃးယၵ်ႉတူၺ်းတူဝ်ႁဝ်းၼၼ်ႉၼႃႇ မၼ်းၸဵပ်းၵူၼ်ႈ ၶိုၼ်ႈမိူၺ်ႈ ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ မၼ်းပိုင်ႈဢိင်လိူဝ်သေ ၵႃႇယတူဝ်ၼႆႉ မၼ်းၸင်ႇလႆႈၵိူတ်ႇၶိုၼ်ႈမႃး။ ၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်ယုၵ်ႉ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းမႆႈပူၼ်ႉ ၵမ်းၵတ်းပူၼ်ႉ ၵမ်းဢုၼ်ႇပူၼ်ႉ ၵမ်းၼၢဝ်ပူၼ်ႉ ၸိူင်ႉၼႆ။ ၼႆႉမၼ်းပဵၼ်ၶိူင်ႈ တီႈဢမ်ႇယူႇမိူၼ်ၵဝ်ႇ တီႈသၽႃႇဝယုၵ်ႉ လႆႈႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ဝႃႈတူဝ်ႁဝ်း ဢၼ်ဝႃႈၼႆႉ တူၺ်းၵႂႃႇတူၺ်းမႃး တီႈလႂ်ၵေႃႈ ဢမ်ႇမီးတႄႉ။ ပေႃးတေဝႃႈပဵၼ်ႁူဝ်ႁဝ်းၼႆ မၼ်းသမ်ႉႁွၵ်ႇမႃးၵူႈဝၼ်း။ မၼ်းသမ်ႉ ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈၸွမ်းၸႂ်ႁဝ်းလႆႈ၊ မၼ်းသမ်ႉၶတ်းႁဝ်းယူႇတိၵ်းတိၵ်း။ ဢမ်ႇၶႂ်ႈႁွၵ်ႇ မၼ်းသမ်ႉႁွၵ်ႇမႃးတိၵ်းတိၵ်း။ ၶူၼ်ႁူဝ်တီႈမၼ်းၼမ်မႃး ဢမ်ႇၶႂ်ႈလၢၼ်ႈၼႆၵေႃႈ လၢၼ်ႈမႃးတိၵ်းတိၵ်း။ ဢမ်ႇၶႂ်ႈႁူဝ်လၢၼ်ႉ ႁူဝ်ႁွၵ်ႇၵေႃႈ ႁွၵ်ႇမႃး လၢၼ်ႉမႃး။ ႁူဝ်လိူမ်ႈ ႁူဝ်လၢၼ်ႉမႃးတိၵ်းတိၵ်းၵေႃႈ ယွမ်းၸိုဝ်ႈၵေႃႈ ၵမ်းၵေႃႈ ၶိုၼ်ႈမႃးၵေႃႈ ၶၢဝ်မိူၼ်ၵဝ်ႇဢၼ်ၼႃႇ။ ပေႃးမၼ်းပဵၼ်ႁူဝ်ၶွင်ႁဝ်းတႄႉၼႆႉ ယႃႇပေမၼ်းၶၢဝ် ယႃႇပေမၼ်းႁွၵ်ႇ။ ပေႃးမၼ်းပဵၼ်တႃၵဝ်တႄႉၼႆႉ ယႃႇပေမၼ်းမူဝ်း မၼ်းၸႅင်ႈလႅင်းသႂ်ဝႆႉယူႇသေႇသေႇ ၵူႈၶိင်ႇၵူႈၶၢဝ်းယၢမ်း။ မီးႁူၼၼ်ႉၼႆၵေႃႈ ယႃႇပေမၼ်းၼူၵ်ႇ။ သင်ဝႃႈပဵၼ်ၶဵဝ်ႈတႄႉၵေႃႈ ယႃႇပေမၼ်းဝၢင်ႇ။ သင်ဝႃႈပဵၼ်ၼိူဝ်ႉပဵၼ်ၼင်ႁဝ်းတႄႉၼႆၵေႃႈ ယႃႇပေမၼ်းႁဵဝ်ႇ။ သင်ဝႃႈမၼ်းပဵၼ်တူဝ်တူၼ်ၶွင်ႁဝ်းတႄႉၼႆ ၼႆႉၶိုဝ်းမၼ်းလၼ်ႇၵၼ် မီးဝႃႇမီးႁႅင်း ႁၢင်ႈလီႁၢင်ႈငၢမ်း လဝ်းလဝ်းသုင်သုင် ၵႂႃႇငၢႆႈမႃးငၢႆႈ ဢမ်ႇၶၢင်း ဢမ်ႇႁိူဝ်ႉ ဢမ်ႇမွႆႈ ပေႃးမၼ်းပဵၼ်ၶွင်ႁဝ်း။ ဝူၼ်ႉတူၺ်းလီလီလူး တင်ႈတႄႇႁဝ်းၵႂၢမ်းမႃးၼႆႉ ၸွင်ႇမၼ်းပဵၼ်လႆႈတႄႉ ၸွင်ႇမၼ်းမီးတႄႉ တူဝ်ႁဝ်းၼၼ်ႉၼႃႇ။ ဢမ်ႇၶႂ်ႈႁွၵ်ႇၵေႃႈႁွၵ်ႇ ဢမ်ႇၶႂ်ႈမူဝ်းၵေႃႈမူဝ်း ဢမ်ႇၶႂ်ႈၼူၵ်ႇၵေႃႈၼူၵ်ႇ ဢမ်ႇၶႂ်ႈဝၢင်ႈၵေႃႈဝၢင်ႈ ဢမ်ႇၶႂ်ႈႁဵဝ်ႇၵေႃႈႁဵဝ်ႇ ဢမ်ႇၶႂ်ႈဢူၼ်ၵေႃႈဢူၼ်မႃးလွႆးလွႆးဢႃႈလူး ႁႅင်းၵူၼ်းႁဝ်းၼႆႉ။ ဢၼ်ၼႆႉဢႃႈ ပေႃးမွၵ်ႈၶၼ်ၼႆႉၵေႃႈ ႁဝ်းပေႃးထုၵ်ႇလီႁူႉတူဝ်ယဝ်ႉဝႃႈ မၼ်းၸႂ်ႈတူဝ်ႁဝ်းႁႃႉ ဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းဝႃႈဢဝ်တႃၼိူဝ်ႉပျႃးတူၺ်းၵွၼ်ႇၼႃႈ။ ပေႃးပွင်ႇၸႅင်ႈလႅင်းၸႂ်ၼႆႉ ၼႂ်းတႃၼိူဝ်ႉၵူၺ်း။ ပေႃးဢဝ်တႃၼႂ်းဝႃႈၼႆႉ မၼ်းသမ်ႉမႃးၽူႈယိင်းၽူႈၸၢႆး ဢမ်ႇဝႃႈလုၵ်ႈဢွၼ်ႇၵူၼ်းထဝ်ႈ တိုၼ်းႁၼ်ၵူႈၵေႃႉ။ ပေႃးၼင်ႈတူၺ်းယူႇၼႆၵေႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၼႆႉ မၼ်းတိုၼ်းႁၼ်ဢႃႈ။ မၼ်းဢမ်ႇလူဝ်ႇပႂ်ႉႁႂ်ႈမၼ်းထဝ်ႈဢႃႈ ဢမ်ႇလူဝ်ႇပႂ်ႉ ၼုမ်ႇၼုမ်ႇႁၼ်ယဝ်ႉ ဢမ်ႇၸႂ်ႈ။ ၼုမ်ႇၵေႃႈႁၼ် ထဝ်ႈၵေႃႈႁၼ် ယွမ်ၵေႃႈႁၼ် ပီးၵေႃႈႁၼ် ၶၢဝ်ၵေႃႈလမ်ႁၼ် လမ်ၵေႃႈႁၼ်။ ဢမ်ႇမီးၽႂ်လိူဝ်ၽႂ် ဢမ်ႇမီးၽႂ်ယွမ်းၽႂ် မၼ်းတိုၼ်းမိူၼ်ၵၼ်သဵင်ႈသဵင်ႈ။ လွင်ႈဢၼ်ၸဵပ်း ဢၼ်ပူတ်ႇ ဢၼ်မိူၺ်ႈၼႆႉ ဢမ်ႇမီးၽႂ်ထူပ်း ဢမ်ႇမီးၵေႃႉ တိုၼ်းထူပ်းၵၼ်ၵူႈၵေႃႉ။ ၼၼ်ႉၼႃႇ ပိူၼ်ႈၸင်ႇတေႁွင်ႉမၼ်းပဵၼ်သဵတ်ႈၸႃႇ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ဢၼ်တူဝ်ပရမတ်ႉ။ တူဝ်ပရမတ်ႉၼႆႉ မၼ်းဝႃႈၽူႈယိင်းၽူႈၸၢႆး မၼ်းဝႃႈၼုမ်ႇဝႃႈလဵၵ်ႉ ဝႃႈၵူၼ်းထဝ်ႈၵူၼ်းၵႄႇ ဝႃႈဝုၼ်ႇၸဝ်ႈမႄႈၶဝ် ဝႃႈၵူၼ်းႁေႃၵူၼ်းႁိူၼ်း ဝႃႈၽူႈယိင်းၽူႈၸၢႆး တိုၼ်းထူပ်းၺႃးၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းသဵတ်ႈၸႃႇၼႃႇ ဢၼ်ဝႃႈမၼ်းၸႅတ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇႁႃဢၼ်ၸႅတ်ႈ ယႃႇပေယွင်ႇႁႃဢၼ်မျၢတ်ႈၼၼ်ႉၼႃႇ။ ဢၼ်ၸႅတ်ႈၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းယင်းဢမ်ႇႁႃမၼ်းၼႃႇ။ ႁဝ်းတိုၵ်ႉဝၢင်ႇဝၢင်ႇဝိူဝ်ႇဝိူဝ်ႇ ဝူၼ်ႉႁႃတၢင်းၼႆႉ ဝူၼ်ႉႁႃတီႈၼၼ်ႈ ဢၼ်ၼႆႉမျၢတ်ႈ ဢၼ်ၼႆႉၶႅမ်ႉ ဢၼ်ၼႆႉလီ ၵုမ်ႇၵႂႃႇယွင်ႇၵႂႃႇယွင်ႇမႃးၼႃႇ။ ဢၼ်မၼ်းၸႅတ်ႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မီးတႄႉပဵၼ်တႄႉ သမ်ႉမႃးတူၺ်း သမ်ႉမႃးႁႃ သမ်ႉမႃးႁၼ်။ ဢၼ်ၼၼ်ႉပိူၼ်ႈႁွင်ႉ ဢဝိၸ်ႉၸႃႇ။ ထမ်းမီးၼႆၵေႃႈဢမ်ႇႁၼ်။ ပေႃးပွင်ႇၵႂၢမ်းတႆးႁဝ်းႁွင်ႉဝႃႈ ငိူဝ်ႈၼၼ်ႉၼႃႇ။ ပေႃးပွင်ႇၵႂၢမ်းမၢၼ်ႈႁွင်ႉဝႃႈ လူႇဢႃႉၼၼ်ႉၼႃႇ။ ပေႃးပွင်ႇၵႂၢမ်းမိူင်းၵႂၢမ်းထႆးၵေႃႈ ငူဝ်ႉၼႆၼႃႇ ၵႂၢမ်းထႆးၼေႃႈ။ ပေႃးၵႂၢမ်းမိူင်းႁွင်ႉဝႃႈ ငၢဝ်းၼႆၼၼ်ႉၼႃႇ ငၢဝ်းၼႆၼၼ်ႉၼႃႇ။ ပဵၼ်ၸိူင်ႉၼၼ်။ ပေႃးပွင်ႇၵႂၢမ်းပႃႇလိၼႆႁွင်ႉ ဢဝိၸ်ႉၸႃႇ။ ၵွပ်ႈပိူဝ်ႈထမ်းမီးၼႆၵေႃႈဢမ်ႇႁၼ် ၼႆႁွင်ႉဝႃႈ ဢဝိၸ်ႉၸႃႇ။ ထမ်းၸႂ်ႈၼႆၵေႃႈဢမ်ႇႁူႉ ႁွင်ႉဝႃႈ ဢဝိၸ်ႉၸႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ပေႃးဢိုၼ်ပၢင်ႇႁူဝ်ၼၼ်ႉၼႃႇ ဢိုၼ်ယူႇႁင်းၵူၺ်းၼၼ်ႉၼႃႇ မိူဝ်ႈၽြႃးပဵၼ်ၸဝ်ႈႁဝ်း တြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထမႃး မိူဝ်ႈလိူၼ်ႁူၵ်းမူၼ်းၼၼ်ႉ မိူဝ်ႈၼေႃႇလွင်းၸဝ်ႈႁဝ်းၼႆလႄႈ ႁဝ်းဝႃႈ ပႆႇပဵၼ်ၽြႃးတေႃႈလူး။ ၼေႃႇလွင်းသိတ်ႉထတ်ႉထၼၼ်ႉ လႆႈတြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထ ဢႃႇသဝၵ်ႉၶယၢၼ်ႇ ၵိလေႇသႃႇ 1500 ၼႆႉ ၵွႆမူတ်းသုတ်းသဵင်ႈၵႂႃႇယဝ်ႉၼႆႉ မိူဝ်ႈလိူၼ်ႁူၵ်းမူၼ်း ၵၢင်ၼႂ်ၸဝ်ႉ တႃဝၼ်းၵေႃႈဢွၵ်ႇမႃး မၼ်းၸဝ်ႈၵေႃႈ ဢိင်ယူႇတီႈတူၼ်ႈမႆႉၺွင်ႇၽေႃးထိ ပိၼ်ႇၼႃႈၵႂႃႇတၢင်းဢွၵ်ႇ သၢႆဝၼ်းၵေႃႈလႅင်မႃး ဢဝ်မၼ်းၸဝ်ႈ ပေႃးမၼ်းလႆႈပဵၼ်သပ်ႉပၺ်ႇၺုပုတ်ႉထၸဝ်ႈယဝ်ႉၼႆၵေႃႈ ဢေႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပၸ်ႉၸယႃႇ ႁဵတ်းႁႂ်ႈဝေႇၼေႇယသတ်ႉတဝႃႇၼႆႉ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢၼ်ၼပ်ႉၶပ်ႉၵေႃႈဢမ်ႇလႆႈ။ သင်ႇၶႃႇရတၢင်းၼႃႈၼၼ်ႉ သမ်ႉတေလႆႈၵိူတ်ႇၵိူတ်ႇတၢႆတၢႆ ထၢင်ႇၵိူဝ်ၵိူဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆယဝ်ႉ ထိုင်တီႈႁဵတ်းႁႂ်ႈဝေႇၼေႇယသတ်ႉတဝႃႇၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းလင်ၵေႃႈ ဢၼ်ၼပ်ႉၶပ်ႉလႆႈ သမ်ႉတေသိုပ်ႇတၢႆ ၵိူတ်ႇတၢႆၵိူတ်ႇၵႂႃႇ တၢင်းၼႃႈၼၼ်ႉၵေႃႈ သမ်ႉဢမ်ႇၸၢင်ႈၵႂႃႇဢၼ်ၼပ်ႉၶပ်ႉမၼ်းလႆႈ။ ၵွပ်ႈပိူဝ်ႈမၼ်းၼမ် ပူၼ်ႉတီႈပူၼ်ႉတၢင်းၼႆႉ ၵေႃႈဢမ်ႇၸၢင်ႈဢၼ်ၼပ်ႉၶပ်ႉမၼ်းလႆႈ။ တၢင်းၼႃႈမၼ်းၼႃႇ တေလႆႈၵိူတ်ႇၵိူတ်ႇတၢႆတၢႆ ၵွပ်ႈပိူဝ်ႈဢမ်ႇႁူႉတူဝ်လဵဝ်ၼႆႉ။ ၵွပ်ႈပိူဝ်ႈၼၼ် တူဝ်မၼ်းၸဝ်ႈၵေႃႈ ပႆႇၵမ်းလဵဝ်ဝႃႈ ၵဝ်ဢမ်ႇႁေႃးယဝ်ႉ တြႃးၼႆႉ ပိူၼ်ႈတေႁူႉၵေႃႈဢမ်ႇၸႂ်ႈ။ ပေႃးမၼ်းၸဝ်ႈဝူၼ်ႉၸိူင်ႉၼၼ်ယဝ်ႉၼႆၵေႃႈ ၶုၼ်သၢင်ၼႆႉ ၼႅတ်ႈလူင်းမႃးၵမ်းလဵဝ် ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ် မႃးယူႇသွင်ႇၼႃႈ မႃးတွင်ႉပၢၼ်ႇၵမ်းလဵဝ်။ ယႃႇပေဝႃႈၸိူင်ႉၼၼ်ၶႃႈ ၸဝ်ႈႁဝ်း။ ၸဝ်ႈႁဝ်းဝႃႈၸိူင်ႉၼႆတႄႉ ဢမ်ႇထုၵ်ႇ။ ၵွပ်ႈပိူဝ်ႈသင်ၼႆ ၸဝ်ႈႁဝ်းဢဵၼ်းဢၢၼ်းႁဵတ်းမႃးၼႆႉ ဢမ်ႇၸႂ်ႈပုၼ်ႈတႃႇတူဝ်ၸဝ်ႈႁဝ်းလူး၊ ပုၼ်ႈတႃႇဝေႇၼေႇယသတ်ႉတဝႃႇၼႆႉ ပိူၼ်ႈတေႁူႉႁၼ်တြႃးၸွမ်းၼၼ်ႉၼႃႇ။ သင်ဝႃႈၸဝ်ႈႁဝ်းၵႂႃႇႁေႃးတြႃးပၼ်ၵူၼ်း 100,000 ၼႆၵေႃႈ ၵူၼ်းပွင်ႇၼိုင်ႈၵေႃႉၵေႃႈ ပွင်ႇဝႃႈပဵၼ်ၼမ်ႉမျၢတ်ႈယဝ်ႉၶႃႈဢေႃႈ။ ၶဝ်ဢမ်ႇပွင်ႇၼိုင်ႈသဵင်ႈၵေႃႈ ဢမ်ႇပဵၼ်ၼင်ႇၵဝ်ႇ။ 100,000 ၵေႃႉၼႆႉ ၼႂ်း 99,999 ၵေႃႉၼႆႉ ဢမ်ႇပွင်ႇၵေႃႈ ဢမ်ႇပဵၼ်သင်ဝႃႈ၊ ပွင်ႇၵေႃႉလဵဝ်ၵေႃႈ လႆႈဝႃႈၼမ်ႉမျၢတ်ႈယူႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းႁဝ်းၼႆႉ မိူၼ်ၼင်ႇၽုၼ်ႇၶဝ်ႈတႃ ပေႃးသုၵ်းၵႂႃႇၵေႃႈ မၼ်းၵေႃႈႁၼ်ၶိုၼ်းၵူၺ်းၼႆဝႃႈ။ ၶုၼ်သၢင် ပေႃးလႆႈမႃးတွင်ႉပၢၼ်ႇၼင်ႇၵဝ်ႇ ဢမ်ႇလိူဝ်သေၽြႃးပဵၼ်ၸဝ်ႈၼၼ်ႉလႃႈ။ မၢင်ပွၵ်ႈတြႃးၼႆႉ မၼ်းၸႂ်ႈမီးတႄႉယူႇသေတႃႉၼႆၵေႃႈ တႃႇဢၼ်တေမွၵ်ႇႁႂ်ႈၵူၼ်းႁူႉၵူၼ်းႁၼ်ပွင်ႇၸွမ်းၼၼ်ႉၼႆႉ မၼ်းၵေႃႈဢမ်ႇငၢႆႈငၢႆႈ။ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇဝႃႈ။ ပေႃးဢမ်ႇပႃးဢူၵ်းပႃးၸႂ်တူၺ်းၼႆ ၵွပ်ႈပိူဝ်ႈမၼ်းၸႅတ်ႈယူႇသေတႃႉၼႆ ၵွပ်ႈပိူဝ်ႈမၼ်းပုၵ်ႉၵူဝ်ဢၼ်ၸႅတ်ႈယဝ်ႉၼႃႇ။ မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်ဢႃႈလူး။ ဢၼ်မၼ်းၸဵပ်း ဢၼ်မၼ်းသႅပ်ႇ ဢၼ်မၼ်းမႆႈ ဢၼ်မၼ်းၵႅၼ်ႇၼႆႉ မၼ်းၸႅတ်ႈၼႃႇလူး။ ၵူၺ်းၵႃႈ ဢၼ်မၼ်းပဵၼ်မႃးၸိူင်ႉၼၼ် ႁဝ်းသမ်ႉၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈၵူႈမဵဝ်း ၼင်ႇႁိုဝ်မၼ်းတေႁၢႆၸဵပ်း ႁၢႆၵူၼ်ႈႁၢႆၶိုၼ်ႈ ဢဝ်ယႃသႂ်ႇပၼ်လႄႈသင် ဢဝ်ယႃထူဝ်းပၼ်လႄႈသင် မိပ်ႇပၼ် ၼူတ်ႈပၼ် ပၢႆႈပၼ် ယၢင်ႈပၼ် ဢွၵ်ႇၸႃႉမႃးယေးပၼ်မၼ်း ပိူၼ်ႈဝႃႈၼႆႉၵိၼ်လီဢိူဝ်ႈ ဢၼ်ၼႆႉၵိၼ်ၶႅမ်ႉ မၼ်းပေႃးၵိၼ်ယေႃးၵႃႇႁၢႆဢိူဝ်ႈ ႁဵတ်းၵူႈၸိူဝ်ႉၵူႈလွင်ႈ ၵိၼ်ၵူႈၸိူဝ်ႉၵူႈလွင်ႈ ၵူၺ်းၵႃႈၵေႃႈဢမ်ႇပႆႇႁၢႆ ၵေႃႈယင်းတိုၵ်ႉမိူၼ်ၵဝ်ႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႆလႄႈ ယူႇယူႇလႄႈ သမ်ႉမႃးၼင်ႈၼႆလႄႈ သမ်ႉမိူၼ်ၼင်ႇဢၼ်ႁဝ်းယၢမ်ႈယူႇယၢမ်ႈလိုတ်ႈယၢမ်ႈၵိူၺ်းမႃး။ ပေႃးႁဝ်းယူႇႁေႃယူႇႁိူၼ်းၼႆ ႁဝ်းၶႂ်ႈၼွၼ်းၶိင်ႇလႂ်ၼွၼ်း ႁဝ်းၶႂ်ႈၼင်ႈၶိင်ႇလႂ်ၼင်ႈ ႁဝ်းၶႂ်ႈၵႂႃႇၶိင်ႇလႂ်ၵႂႃႇ ႁဝ်းၶႂ်ႈပႆၶိင်ႇလႂ်ပႆ ႁဝ်းၶႂ်ႈၵိၼ်သင်ၼႆၵေႃႈ မၼ်းငၢႆႈလူး ပေႃးယူႇႁိူၼ်းၼႆႉ။ မိူဝ်ႈလဵဝ်ၶၼ်ငၢႆႈ ပေႃးတၢင်းမိူင်းထႆးၼႆႉ ပေႃးၶႂ်ႈယၢၵ်ႇသင်ၼႆၵေႃႈ ၵလိင်းၼႆၵမ်းၵူၺ်းၼႃႇ လူဝ်ႇၵႂႃႇသိုဝ်ႉ မၼ်းၼိုင်ႈမႃးထိုင်ၼႃႈႁိူၼ်းၵမ်းလဵဝ်လူး မၼ်းပျေႃႇပူၼ်ႉတီႈပူၼ်ႉတၢင်းၼႆယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ယူႇယူႇလႄႈမႃးယူႇ ဢမ်ႇလႆႈၼွၼ်းလီလီ ဢမ်ႇလႆႈလိုဝ်ႈလီလီ ဢမ်ႇလႆႈၵိၼ်လီလီ ၸိူဝ်းၼႆႉၵေႃႈ တႃႇမၼ်းတေၽိုၼ် လႆႈယွမ်းႁပ်ႉလႆႈၼႆၵေႃႈ ဢမ်ႇငၢႆႈငၢႆႈၼႆၵေႃႈ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းယွမ်းႁပ်ႉလႆႈ လွင်ႈတၢင်းယၢပ်ႇႁိုတ်ႇၶၢၼ်ၸႂ် တီႈဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇၼႆႉ လႆႈဝႃႈမၼ်းပဵၼ်တွၼ်ႈသွၼ်ႁဝ်းတႄႉတႄႉ။ ၵွပ်ႈပိူဝ်ႈႁဝ်းမႃးၽိုၵ်းၵျၢင်ႉတိုဝ်းၵမ် ပွႆႇၽႃႈဝၢင်းႁေႃႁိူၼ်းၸိူၼ်းတၢင်ႁဝ်း ပွႆႇၽႃႈဝၢင်းလွင်ႈလုၵ်ႈလွင်ႈလၢၼ်ႁဝ်း ပွႆႇၽႃႈဝၢင်းလွင်ႈၽူၼ် လွင်ႈမူၼ်ႈလွင်ႈပျေႃႇ ၶၢမ်ႇဢူတ်းၶၢမ်ႇယၢပ်ႇ ထိုင်ၶိင်ႇၶၢဝ်းယၢမ်းၵိၼ်ၵေႃႈ ႁဝ်းဢမ်ႇလႆႈၵိၼ် ၵွပ်ႈပိူဝ်ႈဢဝ်သိၼ်ဢဝ်ထမ်း မီးသိၼ်မီးထမ်းၼႆလႄႈ ႁဝ်းၵေႃႈယူႇ ႁဝ်းၵေႃႈသဝ်းၵႂႃႇၼႆၵေႃႈ ၼႆၵေႃႈပဵၼ် ႁဵတ်းႁႂ်ႈႁဝ်း ၽႃႈဝၢင်းလွင်ႈတၢင်းယူႇမူၼ်ႈယူႇပျေႃႇဢၼ်ၼိုင်ႈ။ ၵူၺ်းၵႃႈ ႁႂ်ႈမၼ်းလီလူၺ်ႈသေၼႆႉ ထႅင်ႈၼႆတႄႉၵေႃႈ ဢၼ်တီႈႁဝ်းထုၵ်ႇတီႈႁၼ်ၼႆႉၼႆၵေႃႈ ႁဝ်းလူဝ်ႇႁၼ်ဢၼ်ၸႅတ်ႈတီႈမၼ်းၵိူတ်ႇၶိုၼ်ႈ။ ပေႃးႁၼ်ယဝ်ႉၼႆၵေႃႈ ယႃႇပေပွႆႇ ယႃႇပေၵူဝ်မၼ်း။ ပေႃးႁၼ်ယဝ်ႉလူဝ်ႇႁူႉ ပေႃးႁူႉယဝ်ႉၵေႃႈလူဝ်ႇႁပ်ႉဢဝ် ယဝ်ႉၵေႃႈလူဝ်ႇမေႃဝၢင်းလႆႈ လူဝ်ႇလႆႈမေႃဝၢင်းတီႈၸႂ် ဢၼ်ႁဝ်းယဵပ်ႇၵပ်းမၼ်း ႁႂ်ႈမၼ်းပဵၼ်မဵဝ်းၼႆႉမဵဝ်းၼၼ်ႉ မုင်ႈမွင်း ၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းသုတ်း ၶႂ်ႈႁႂ်ႈမၼ်းမူတ်း ၸိူဝ်းၼႆႉၵေႃႈ ယႃႇပေမုင်ႈမွင်းၼၼ်ႉ။ ပေႃးထိုင်ၶၢဝ်းယၢမ်းႁၢႆၵေႃႈ မၼ်းႁၢႆၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈလႄႈ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇယူႇၼႆႉ မၼ်းပဵၼ်သဵတ်ႈၸႃႇ မၼ်းပဵၼ်ၸဵပ်း တီႈဢၼ်မၼ်းမီးတႄႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ တုၵ်ႉၶ တီႈဢၼ်မၼ်းမီးတႄႉ။ ဢၼ်ၼႆႉႁွင်ႉဝႃႈ ဢၼ်ၸႅတ်ႈ ၸႅတ်ႈလိူဝ်ဢၼ်ၸဵပ်းၼႆႉၵေႃႈ ဢမ်ႇမီးဢၼ်လႂ်ဢႃႈ။ ၸင်ႇဝႃႈ ဢၼ်မၼ်းၸႅတ်ႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်ၼႆႉႁဝ်းလူဝ်ႇႁဵၼ်းႁူႉလႄႈ ယူႇၸွမ်းမၼ်းၵႂႃႇတိၵ်းတိၵ်း။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းၵႂႃႇတိၵ်းတိၵ်းယဝ်ႉၼႆၵေႃႈ မိူၼ်ၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်ၼႃႇ။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်းၼႆႉ ၼႂ်းဢတ်ႉတတိတ်ႉထိ တူဝ်ၼႆႉၼႆႉ လႆႈဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈ။ ဢၼ်ႁဝ်းမီးၵႂၢမ်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸိူဝ်းၼႆႉၼႆႉ ဢၼ်တီႈဝႃႈမႃး ဢၼ်ႁဝ်းႁႂ်ႈယႅၵ်ႉတူၺ်းတူဝ်ႁဝ်းၼၼ်ႉ ၸွင်ႇမၼ်းပဵၼ်တႄႉ မီးတႄႉႁိုဝ်၊ တူဝ်ႁဝ်းဢၼ်ဝႃႈၼၼ်ႉ ၸွင်ႇႁဝ်းသင်ႇလႆႈတႄႉႁိုဝ်၊ ဢမ်ႇလႆႈ ဢမ်ႇလႆႈ ပဵၼ်ႁဝ်းဢႃႈ ဢမ်ႇပဵၼ်ႁဝ်းဢႃႈ တူဝ်ႁဝ်းဢၼ်ဝႃႈၼၼ်ႉ ဢမ်ႇၸႂ်ႈ ဢမ်ႇၸႂ်ႈ ႁႂ်ႈပဵၼ်ႁႃ ပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉ သွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉတိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းၵေႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ မၼ်းသုတ်းသဵင်ႈၵႂႃႇယဝ်ႉ။ တေႃႈၼင်ႇၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈဝႆႉယူႇဝႃႈ ဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီၼၼ်ႉ တၢင်းလင်ပူၼ်ႉမႃး ဢၼ်ၵဝ်ႇၵဝ်ႇႁဝ်းၼၼ်ႉ ဢမ်ႇထုၵ်ႇလီဢဝ်မႃးဝူၼ်ႉ ဢမ်ႇထုၵ်ႇလီဢဝ်မႃးလၢတ်ႈ ဢမ်ႇထုၵ်ႇလီဢဝ်မႃးႁဵတ်း မၼ်းလီဝႃႈ ဢၼ်လီ သေတီႈမၼ်းပေႃးဢမ်ႇလီယဝ်ႉၼႆ သမ်ႉဢဝ်မႃးဝူၼ်ႉထႅင်ႈၵေႃႈ ၶႅၼ်းလီထႅင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းႁဵတ်းသင်ယဝ်ႉၵေႃႈ မၼ်းတေဢမ်ႇဢဝ်ၶိုၼ်းလႆႈယဝ်ႉဝႃႈ မၼ်းသုတ်းသဵင်ႈၵႂႃႇယဝ်ႉဝႃႈ ယႃႇပေၶိုၼ်းဢဝ်ပွၵ်ႈမႃးၶိုၼ်းဝႃႈ မၼ်းမဵဝ်းဢမ်ႇလီၼၼ်ႉၼႆႉ ဝူၼ်ႉၵေႃႈဢမ်ႇလီဝူၼ်ႉ လၢတ်ႈၵေႃႈဢမ်ႇလီလၢတ်ႈ ႁဵတ်းၵေႃႈဢမ်ႇလီႁဵတ်းဝႃႈ ၶွင်ၵဝ်ႇဢၼ်ႁဝ်းယၢမ်ႈႁဵတ်းဝႆႉၼႃႇ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၵေႃႈ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်းဝႃႈ ယွၼ်ႉဝႃႈမၼ်းပဵၼ်ၵၢၼ်လီၼႆ။ ဢၼ်မႂ်ႇၵေႃႈ သေတီႈမၼ်းပဵၼ်ၵၢၼ်လီၼႆ ယႃႇပေၵႂႃႇဝူၼ်ႉ ၵႂႃႇလၢတ်ႈ ၵႂႃႇႁဵတ်းမၼ်းဝႃႈ။ လူဝ်ႇမေႃၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ ပေႃးပဵၼ်ၵၢၼ်ဢမ်ႇလီၼၼ်ႉ။ ၵေႃႈၼႂ်းၵၢၼ်လီ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉသေႇသေႇၼႆႉ တေႁိုင်ၵႂႃႇတၢင်းလႂ်လႃႇၼႆ ပႂ်ႉပႃးၸွမ်းတူဝ်သေ ၵူၼ်းႁဝ်းၵိူတ်ႇမႃးၼႆႉ ဢမ်ႇၸႂ်ႈဝႃႈမိူၵ်ႈ တင်ႈတႄႇႁူႉၵႂၢမ်းမႃးလူး။ ပေႃးႁဝ်းမိူၵ်ႈတႄႉ ႁဝ်းၵေႃႈဢမ်ႇမႃးႁွတ်ႈတီႈၼႆႈ ႁဝ်းၵေႃႈတေဢမ်ႇမႃးႁဵတ်းဢႃႈ တြႃးၼႆႉ။ ဢၼ်လီႁဝ်းၵေႃႈမီးၼမ်ၼင်ႇၵဝ်ႇ တေဝႃႈမိူၵ်ႈသဵင်ႈသဵင်ႈၵေႃႈဢမ်ႇၸႂ်ႈ တေဝႃႈႁၢႆႉတႄႉတႄႉၵေႃႈသမ်ႉဢမ်ႇႁၢႆႉ။ လီၵေႃႈႁဵတ်းၽွင်ႈ ၸႃႉၵေႃႈႁဵတ်းၽွင်ႈ ႁဵတ်းလေႃးလႄးသုၼ်သၢၼ်ၵၼ်ၵႂႃႇၼၼ်ႉၼႃႇ။ ၵူၺ်းၵႃႈ လွင်ႈဢၼ်ဢမ်ႇလီၼၼ်ႉ ဢဝ်ပႅတ်ႈဝႃႈ။ လွင်ႈလီတီႈဢၼ်ႁဝ်းယၢမ်ႈႁဵတ်း ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼႆႉ ၶိုဝ်းပႂ်ႉၸွမ်းတူဝ်သေႇသေႇဝႃႈ ၶိုဝ်းၵိုၵ်းပႂ်ႉၸွမ်းတူဝ်သေႇသေႇဝႃႈ။ လွင်ႈလီၼၼ်ႉၵေႃႈ ဢမ်ႇၸႂ်ႈဝႃႈ ဢၼ်ႁဝ်းႁဵတ်းလီလႄႈ ယဝ်ႉၵေႃႈယဝ်ႉဢႃႈၼႆၵေႃႈ ဢမ်ႇၸႂ်ႈၼႃႇ။ မၢင်ပွၵ်ႈ တိုၵ်ႉတိုၵ်ႉမၼ်းၼႆၵေႃႈ ပေႃးႁဝ်းတိတ်းၸပ်းၵပ်းလွင်ႈလီ ၵုသူဝ်ႇလွင်ႈလီ တီႈႁဝ်းလႆႈႁဵတ်းဝႆႉၼၼ်ႉၵေႃႈ တိုၵ်ႉတိုၵ်ႉမၼ်း ပေႃးတၢႆမႃးၼႆၵေႃႈ မၼ်းၵေႃႈဢမ်ႇဢွၼ်ႁဝ်းလူင်းတၢင်းတႂ်ႈၼၼ်ႉ။ ပေႃးႁဵတ်းတၢင်းလီဝႆႉ မၼ်းတေဢွၼ်ႁဝ်း ၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၵေႃႈ ပဵၼ်လႆႈၼၼ်ႉၼႃႇ။ ၵေႃႈၼႂ်းၵုသူဝ်ႇမႂ်ႇ ၵုသူဝ်ႇတႃႇတေလႆႈမၵ်ႉတြႃး ၽူဝ်ႇတြႃးၼႆႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ မိူဝ်ႈလႂ်လႂ်ၼႆႉၵေႃႈ ႁႂ်ႈၶုၵ်းၸႂ်လႆႈ ႁႂ်ႈဝူၼ်ႉလႆႈ ႁႂ်ႈလၢတ်ႈလႆႈ ႁႂ်ႈႁဵတ်းလႆႈ လူဝ်ႇလႆႈႁဵတ်းႁႂ်ႈလႆႈလႆႈၼၼ်ႉဝႃႈ။ ၵၢၼ်လီၵုသူဝ်ႇ ၵၢၼ်မႂ်ႇၼႆႉ ၵၢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ပွၵ်ႈၼၼ်ႉ ယၢမ်ႈဝူၼ်ႉၵေႃႈ ဝူၼ်ႉႁႂ်ႈမၼ်းလႆႈ၊ ယၢမ်ႈလၢတ်ႈၼႆႉၵေႃႈ ထၢမ်ႁႂ်ႈမၼ်းလႆႈ၊ ယၢမ်ႈႁဵတ်းၼႆႉၵေႃႈ ႁဵတ်းႁႂ်ႈမၼ်းလႆႈ။ ၵွပ်ႈပိူဝ်ႈလွင်ႈတၢင်းၵုသူဝ်ႇမႂ်ႇၼႆႉၼႆႉ ႁဝ်းတေလႃႈလႄႈႁဵတ်းဢဝ်ႁင်းၵူၺ်းၵေႃႈဢမ်ႇလႆႈၼႆႉ ပေႃးႁဝ်းဢမ်ႇမီးၵူၼ်းမႃးပွၵ်ႇမႃးသွင်ႇမႃးသွၼ်ႁဝ်းၵေႃႈ မၼ်းတေပဵၼ်ဢၼ်ယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လူဝ်ႇမီးသြႃႇသုမႃး မီးၵူၼ်းပွၵ်ႇၵူၼ်းသွၼ်ၼႆႉ လိူဝ်သေၽြႃးပဵၼ်ၸဝ်ႈ လိူဝ်သေပၸ်ႉၸေႇၵပုတ်ႉထႁဝ်းၵူၺ်း။ ဢၼ်ၼၼ်ႉတႄႉ ဢမ်ႇလူဝ်ႇသၢင်ႈထႅမ်ပႃႇရမီႇႁင်းၵူၺ်းႁဝ်းၵေႃႈ လႆႈမၵ်ႉတြႃးၽူဝ်ႇတြႃးႁင်းၵူၺ်း။ ဢမ်ႇမီးၽႂ်မႃးသင်ႇမႃးသွၼ် ဢမ်ႇမီးၽႂ်ပဵၼ်ၶူးၶဝ်။ မိူၼ်ၼင်ႇ မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵၼႆႉ တေလႆႈမီးသြႃႇမူတ်းဢႃႈ တေလႆႈမီးၵူၼ်းပွၵ်ႇမူတ်းဢႃႈ။ တေႃႈၼင်ႇ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ဢုပတိသၼၼ်ႉ ၸဝ်ႈမွၵ်ႉၵလၢၼ်ႇ ၵေႃးလိတၼၼ်ႉၼႆႉၵေႃႈ ဢုပတိသၼၼ်ႉ သြႃႇငဝ်ႈမၼ်း ဢွၼ်တၢင်းၼႆႉ ပဵၼ်ၸဝ်ႈဢသၸ်ႉၸိၼႃႇ ဢၼ်ပႃးၼႂ်းၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ပေႃးလႆႈမႃးထွမ်ႇလွင်ႈႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ပေႃးမီးဢၵျွင်းတုၵ်ႉၶ မီးဢၵျူဝ်းတုၵ်ႉၶ ၽြႃးပဵၼ်ၸဝ်ႈၼႆႉ ႁေႃးလူၺ်ႈႁဵတ်ႇဢႃႈ။ ၵွပ်ႈပိူဝ်ႈမၼ်းမီးႁဵတ်ႇၼႆ ၸင်ႇလႆႈမီးၽူၼ်ဢႃႈ။ ၵွပ်ႈပိူဝ်ႈတူဝ်မီးတူဝ်သမုတယသဵတ်ႈၸႃႇၼႆ ၸင်ႇလႆႈမီးတုၵ်ႉၶသဵတ်ႈၸႃႇ။ ယဝ်ႉၵေႃႈ သမ်ႉႁေႃးလွင်ႈ ဢၼ်လႂ်လႆႈတုၵ်ႉၶသဵတ်ႈၸႃႇ ဢၼ်လႂ်လႆႈႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ မၼ်းတေလပ်း ၽူၼ်မၼ်းတေၵိူတ်ႇၼၼ်ႉ ၽြႃးပဵၼ်ၸဝ်ႈႁဝ်းႁေႃးၼၼ်ႉၼႃႇ လႄႈဝႃႈ ႁေႃးႁႃႁၼ်တႅပ်းႁွတ်ႈၼၼ်ႉ ႁႃတုၵ်ႉၶ ႁၼ်ႁဵတ်ႇတုၵ်ႉၶ တတ်းႁဵတ်ႇတုၵ်ႉၶ ထိုင်ၵႂႃႇတီႈပဵၼ်ဢမတၼၼ်ႉ ႁႃႁၼ်တတ်းထိုင်ၼၼ်ႉ။ ပေႃးလႆႈထွမ်ႇဢဝ်ၶႃႈၼႆႉၵူၺ်းၵေႃႈ မၼ်းပေႃးတူၵ်းပဵၼ်သေႃးတႃႇပၢၼ်ႇၵႂႃႇၼႃႇ ၸဝ်ႈသႃႇရိပုတ်ႉတရႃႇ ဢုပတိသၼၼ်ႉ။ သမ်ႉၶိုၼ်းဢဝ်ၵႂၢမ်းမႃးၼႆႉ ၵႂႃႇလဝ်ႈၼႄ တႆးၵေႃႉမၼ်းပဵၼ်ၵေႃးလိတ ဢၼ်ႁွင်ႉဝႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ပေႃးလႆႈထွမ်ႇယိၼ်းဢၼ်ၼႆႉၼႆၵေႃႈ သမ်ႉတူၵ်းပဵၼ်သေႃးတႃႇပၢၼ်ႇၼႃႇ။ ၼႆႉၵေႃႈ ပိူဝ်ႈသင်လႃႇ ပိုင်ႈဢိင်လိူဝ်သေ ၸဝ်ႈဢသၸ်ႉၸိၼင်ႇၵဝ်ႇ။ ၵေႃႈၼႆ ပေႃးဝၢႆးသေၼၼ်ႉမႃးၼႆႉ ၶဝ်မႃးၵျၢင်ႉတိုဝ်းၵမ်တြႃး မိူဝ်ႈလိူၼ် မႃးထူပ်းၺႃးၽြႃးပဵၼ်ၸဝ်ႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတၢင်ႇၸိုဝ်ႈမႂ်ႇပၼ်ၶဝ်ဝႃႈ ဢၼ်ၼႆႉ လုၵ်ႈႁၵ်ႉၵဝ် ပိၵ်ႇသၢႆႉပိၵ်ႇၶႂႃၵဝ်မႃး။ ၵေႃႉဢၼ်ႁွင်ႉဝႃႈ ဢုပတိတ်ႉသၼၼ်ႉ ႁွင်ႉၸိုဝ်ႈဝႃႈ ၸဝ်ႈသႃႇရိပုတ်ႉတရႃႇ၊ ၵေႃးလိတၼၼ်ႉ ႁွင်ႉၸိုဝ်ႈဝႃႈ ၸဝ်ႈမွၵ်ႉၵလၢၼ်ႇ။ သႃႇရိပုတ်ႉၼၼ်ႉၼႃႇ ႁွင်ႉၵပ်းမႄႈၶဝ် ပဵၼ်ၶိူဝ်းသႃႇရိပုတ်ႉ ပဵၼ်ၼၢမ်းသၵုၼ်ၼၼ်ႉၼႃႇ။ လဵဝ်ၼႆႉႁွင်ႉသႃႇရိပုတ်ႉ၊ မႄႈမၼ်းၸဝ်ႈၼႆႉ ႁွင်ႉဝႃႈ သႃႇရိပုတ်ႉမႃႇတႃႇ။ ၸဝ်ႈမွၵ်ႉၵလၢၼ်ႇၼႆႉသမ်ႉ မႄႈမၼ်းသမ်ႉႁွင်ႉဝႃႈ မွၵ်ႉၵလၢၼ်ႇမႃႇတႃႇ။ ႁွင်ႉၸွမ်းၸိုဝ်ႈမႄႈၶဝ် ႁွင်ႉၸွမ်းၸိုဝ်ႈသၵုၼ် ႁွင်ႉၸွမ်းၸိုဝ်ႈၼၢမ်းသၵုၼ်ၶဝ်။ ပေႃးမႃးႁဵတ်းၸၢင်ႉတိုဝ်းၵမ်တြႃး မိူဝ်ႈလိူၼ် 3 မႂ်ႇ 1 ၶမ်ႈ တေႃႇထိုင်လိူၼ် 3 မႂ်ႇ 8 ၶမ်ႈ ၸဝ်ႈမွၵ်ႉၵလၢၼ်ႇၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ မႃးၸၢင်ႉတိုဝ်းၵမ်တြႃး 7 ဝၼ်းၵေႃႈ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇၵေႃႈ သမ်ႉဢဝ်တင်ႈတႄႇမိူဝ်ႈလိူၼ် 3 မႂ်ႇ 1 ၶမ်ႈ တေႃႇထိုင်လိူၼ် 3 မူၼ်း ၸင်ႇလႆႈတူၵ်းပဵၼ်ရႁၼ်းတႃႇ။ လႆႈပဵၼ်ရႁၼ်းတႃႇတီႈလႂ်၊ လႆႈပဵၼ်ရႁၼ်းတႃႇတီႈလွႆၶိတ်ႉၸၵုတ်ႈ တီႈၽြႃးပဵၼ်ၸဝ်ႈႁဝ်း။ မၼ်းၸဝ်ႈၵေႃႈ တိုၵ်ႉၼင်ႈတြႃးယူႇ၊ ဢၼ်ပဵၼ်လၢၼ်မၼ်းၼၼ်ႉ ဢၼ်ၼွင်ႉမၼ်းၼႃႇ လၢၼ်မၼ်းၼႃႇ ဢမ်ႇႁူႉ မႃးထၢမ်ၶေႃႈတြႃးၵေႃႈ ပိူဝ်ႈဝႃႈ မၼ်းမီးပိၺ်ႇၺႃႇ တၢင်းႁူႉတၢင်းမေႃၼမ်လႄႈ မၼ်းဢမ်ႇယုမ်ႇၽႂ်ဝႃႈ။ ပုၵ်ႉၵူဝ်ႇၵေႃႉလႂ်ၵေႃႈ ဢၼ်ၵိူတ်ႇမႃး ဢၼ်ပဵၼ်သြႃႇၵေႃႉၼႆႉ သြႃႇၵေႃႉၼၼ်ႉ ဢၼ်ၶိုၼ်ႈၸိုဝ်ႈဝႃႈပဵၼ် ၵိူင်းတိၵ်ႉထိ မၼ်းမီးလၢႆၵိူင်းၼႃႇလူး။ မၼ်းဢမ်ႇလႆႈၸႂ်ၵေႃႉဝႃႈ၊ ၶေႃႈသင်ႇၵႂၢမ်းသွၼ်ၸုမ်းလႂ်ၵေႃႈ ဢမ်ႇလႆႈၸႂ်ဝႃႈ။ သြႃႇၵေႃႉလႂ်သွၼ်ၵေႃႈ ဢမ်ႇလႆႈၸႂ်မၼ်းၼႆၵေႃႈ ပွင်ႇဝႃႈ ၽြႃးသွၼ်ၵေႃႈ ဢမ်ႇလႆႈၸႂ်မၼ်းၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼၼ်ၼႃႇ၊ မၼ်းဢမ်ႇႁတ်းဝႃႈသိုဝ်ႈၼႃႈလႄႈ ၸဝ်ႈသႃႇရိပုတ်ႉတရႃႇၼၼ်ႉၵေႃႈ တိုၵ်ႉၼင်ႈတြႃးလႄႈ တိုၵ်ႉႁဵတ်းၵၢၼ်တြႃးယူႇ။ ၵွပ်ႈပိူဝ်ႈႁဵတ်းယူႇ ၶၢဝ်းတၢင်းလိူၼ် 3 မႂ်ႇ 1 ၶမ်ႈ တေႃႇထိုင်လိူၼ် 3 မူၼ်းၼႃႇ ႁဵတ်း 15 ဝၼ်းၼႃႇ ၸင်ႇလႆႈပဵၼ်ရႁၼ်းတႃႇၼေႃႈ။ ၸဝ်ႈမွၵ်ႉၵလၢၼ်ႇၼႆႉ ႁဵတ်းယူႇ 7 ဝၼ်းၵေႃႈ ပဵၼ်ရႁၼ်းတႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇဝႃႈၵမ်ႈၼမ်။ ပေႃးပဵၼ်ၼၼ်ၵေႃႈလီယဝ်ႉ၊ လွင်ႈဢၼ်မိူဝ်းမီးလွင်ႈတၢင်းႁၼ်ၸိူင်ႉၼင်ႇၼႆၼႆႉၵေႃႈ ဢၼ်ၼၼ်ႉၵေႃႈ မိူဝ်းဢမ်ႇလီယုမ်ႇ၊ ဢၼ်ၼၼ်ႉၵေႃႈ မိူဝ်းဢမ်ႇလူဝ်ႇႁၢၼ်ႉၸႂ်ဝႃႈ။ ဢၼ်မိူဝ်းႁၼ်တင်းမူတ်းတင်းသဵင်ႈ မၼ်းဝႃႈၼႆ လွင်ႈတၢင်းမၼ်းႁၼ်တင်းမူတ်းတင်းသဵင်ႈ ၼႂ်းၶေႃႈသင်ႇၵႂၢမ်းသွၼ် ၸဝ်ႈလတ်ႉထိၶဝ် သြႃႇၵူႈၵိူင်းၵိူင်းၼၼ်ႉၼႆႉ ၶႃႈဢမ်ႇလႆႈၸႂ်ဢၼ်ဝႃႈ ဢမ်ႇထုၵ်ႇၸႂ်ၶႃႈသေမဵဝ်းၼၼ်ႉၼႃႇ။ တေႃႈၼင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၶဝ်ၵေႃႈ ပွင်ႇဝႃႈ ဢမ်ႇထုၵ်ႇၸႂ်မၼ်းၼၼ်ႉ။ ၵမ်းၼႆႉ မၼ်းသမ်ႉဝႃႈ ဢၼ်လွင်ႈတၢင်းမိူဝ်းမီးၸႂ်သၼ်ႇတႃႉၸိူဝ်းၼၼ်ႉၼႃႇ ဢၼ်မိူဝ်းဢမ်ႇၵႂႃႇထုၵ်ႇၸႂ် ၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ လွင်ႈဢၼ်မိူဝ်းဢမ်ႇထုၵ်ႇၸႂ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ မိူဝ်းဢမ်ႇလူဝ်ႇႁၢၼ်ႉၸႂ်ဝႃႈ။ ၼၼ်ႉၵေႃႈ မိူဝ်းဢမ်ႇလီႁၢၼ်ႉၸႂ် မိူဝ်းၵေႃႈဢမ်ႇလူဝ်ႇထုၵ်ႇၸႂ်။ ၼႆႉပွင်ႇဝႃႈ မၼ်းပဵၼ်တူဝ်ႁူႉ။ ဢၼ်မိူဝ်းၵႂႃႇႁူႉတင်းမူတ်းတင်းသဵင်ႈၵေႃႈ တူဝ်ႁူႉၼၼ်ႉၵေႃႈ မၼ်းဢမ်ႇလီၼၼ်ႉၵေႃႈ ႁဝ်းဝႃႈ ဢၼ်မိူဝ်းႁူႉၵေႃႈ ဢမ်ႇလီတႄႉ ဢမ်ႇၸႂ်ႈ။ ဢၼ်မိူဝ်းဢမ်ႇပေႃးၸႂ်ၼႃႇ ဢၼ်မိူဝ်းထုၵ်ႇႁူႉယူႇမိူဝ်ႈလဵဝ်ၵေႃႈ ၼႆႉၵေႃႈ ဢမ်ႇလီၼင်ႇၵဝ်ႇ ဢမ်ႇထုၵ်ႇလီပေႃးၸႂ်ၼင်ႇၵဝ်ႇ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ ပေႃးလႆႈပွင်ႇၸႅင်ႈလႅင်းၸႂ် ဢၼ်တူဝ်ႁူႉတူဝ်ၼႆႉယဝ်ႉၼႆၵေႃႈ မၼ်းၸဝ်ႈၵေႃႈ ၸင်ႇလႆႈႁဵတ်းၽိုၵ်းၸၢင်ႉတိုဝ်းၵမ်တြႃးၵေႃႈ တူၵ်းပဵၼ်ရႁၼ်းတႃႇ မိူဝ်ႈလိူၼ် 3 မူၼ်းၼႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတြႃး ၵပ်းၵၢႆႇလူၺ်ႈလွင်ႈၸႂ် ၸႂ်တီႈမၼ်းပဵၼ်ယူႇ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၵုသူဝ်ႇမႂ်ႇၼႆၵေႃႈ ၶတ်းၸႂ်ႁႂ်ႈမၼ်းလႆႈဝႆးဝႆးၶၼ်ၶၼ် ယႃႇပေဢိူၼ်ႇ ယႃႇပေယၢၼ်း ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေထွႆ။ ဢၼ်ႁဝ်းဢမ်ႇပႆႇယၢမ်ႈလႆႈၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈ၊ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉ ၶတ်းၸႂ်ႁႂ်ႈဝူၼ်ႉႁႂ်ႈမၼ်းမႅၼ်ႈ ႁႂ်ႈလၢတ်ႈႁႂ်ႈမၼ်းမႅၼ်ႈ ႁႂ်ႈႁဵတ်းႁႂ်ႈမၼ်းမႅၼ်ႈ လွင်ႈတၢင်းၵၢၼ်လီမႂ်ႇ ၵၢၼ်တႃႇတေလႆႈမၵ်ႉလႆႈၽူဝ်ႇ တႃႇတေပဵၼ်ဢရိယႃႇ တႃႇတေပိၵ်ႉဢပႄႇသီႇၽုမ်ႇမီး တႃႇတေပိုတ်ႇၽၵ်းတူၼိပ်ႉပၢၼ်ႇလႆႈၼႆႉ ဢၼ်ၼႆႉႁဝ်းဝႃႈလွင်ႈၸႂ်။ ၵမ်းၼႆႉ လွင်ႈဝေႇတၼႃႇၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶ လူႇလူႇ သုၶ လူႇလူႇ ႁွင်ႉဝႃႈဢုပဵၵ်ႉၶႃႇၼႃႇ။ ထမ်ႇမတႃႇၶွင်လူင်လေႃးၵႁဝ်းၼႆႉ မၼ်းသမ်ႉတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းသမ်ႉၵူဝ်တုၵ်ႉၶၼႆႉ။ ၼႆႉမၼ်းပဵၼ်ထမ်ႇမတႃႇၶွင်ၵူၼ်းၼႆႉ မၼ်းတိုၼ်းပၢႆႈဢႃႈ။ တီႈႁႂ်ႈၶႂ်ႈမိူၼ်ၸႂ်ၼႆႉ ၵႂႃႇႁဵတ်းၵၢၼ်လီၵေႃႈ ယင်းၶႂ်ႈမိူၼ်ၸႂ်ၵွၼ်ႇၼႃႇ။ ၶႂ်ႈယူႇတီႈလီ တီႈသဝ်း တီႈၶႅမ်ႉ တီႈဢမ်ႇမႆႈပူၼ်ႉ လႆႈလိုဝ်ႈလီလီ လႆႈၽၵ်ႉၽွၼ်ႇလီလီ ၶႂ်ႈႁဵတ်းၵေႃႈမီးတီႈႁဝ်း ဢမ်ႇၶႂ်ႈႁဵတ်းၵေႃႈမီးတီႈႁဝ်း ဢမ်ႇမီးၽႂ်မႃးၸီႉမႃးသင်ႇ ဢမ်ႇမီးၽႂ်မႃးတဵၵ်းတဵင်ႁဝ်း ႁဝ်းတေလႆႈလွတ်ႈလွတ်ႈလႅဝ်းလႅဝ်း ၼႆၵေႃႈ တေႃႈၼင်ႇတေၵႂႃႇႁဵတ်းတၢင်းလီၵေႃႈ ယင်းၶႂ်ႈလွတ်ႈလွတ်ႈလႅဝ်းလႅဝ်း ယင်းၶႂ်ႈပျေႃႇပျေႃႇမူၼ်ႈမူၼ်ႈ။ ၵွပ်ႈပိူဝ်ႈဢၼ်ၼႆႉ မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်း ႁဝ်းယူႇႁိူၼ်းၵေႃႈမိူၼ်ၼၼ် ႁဝ်းၶႂ်ႈယူႇပျေႃႇယူႇမူၼ်ႈယူႇသိူဝ်း ပေႃးဢၼ်ပျေႃႇမူၼ်ႈသိူဝ်း ႁဝ်းတိတ်းပျေႃႇတိတ်းမူၼ်ႈတိတ်းသိူဝ်းၸွမ်းမၼ်း။ ပေႃးဢၼ်တုၵ်ႉၶၼႆႉ ႁဝ်းဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈပၢႆႈမၼ်းယူႇတိၵ်းတိၵ်း။ ထိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈၼႃႇ တၢင်းတေပၢႆႈပူၼ်ႉလႆႈ မၼ်းတိုၼ်းလႆလွင်ႈၸွမ်းလိူတ်ႈၼမ်ႉၼႃႇ။ ပိူၼ်ႈပဵၼ်ႁိုဝ်ၵေႃႈ ႁဝ်းပဵၼ်ၼၼ်ႉ၊ ပိူၼ်ႈပဵၼ်မဵဝ်းႁိုဝ် ႁဝ်းပဵၼ်မဵဝ်းၼၼ်ႉ၊ ပိူၼ်ႈႁႆႈၵေႃႈ ႁဝ်းႁႆႈ၊ ပိူၼ်ႈၶူဝ်ၵေႃႈ ႁဝ်းၶူဝ်၊ ပိူၼ်ႈယုမ်ႉၵေႃႈ ႁဝ်းယုမ်ႉ၊ ပိူၼ်ႈမီးၵေႃႈ ႁဝ်းလူဝ်ႇမီး။ ၵုမ်ႇၵႃႈလူဝ်ႇၶတ်းၸႂ်ယူႇ ပဵၼ်ၸိူင်ႉၼႆ။ ၼႂ်းလေႃးၵလူင်ၼႆႉ ပဵၼ်ၸိူင်ႉၼႆ။ ၵေႃႈၼႆ ပေႃးႁဝ်းမႃးၽိုၵ်းၼႂ်းလူၵ်ႈလေႃးၵုတ်ႉတရႃႇၼႆႉၼႆႉ မၼ်းသမ်ႉပိၼ်ႈၽွၼ်းပႅတ်ႈၼႃႇ။ ဢၼ်ပျေႃႇဢၼ်မူၼ်ႈၼၼ်ႉ ယႃႇပေတိတ်းမၼ်း ယႃႇပေၸူမ်းမၼ်း။ မၼ်းပျေႃႇမၼ်းမူၼ်ႈသေတႃႉၼႆၵေႃႈ ၵမ်းၵေႃႈမၼ်းႁၢႆဢႃႈ။ ဢၼ်တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၵူဝ် လူဝ်ႇတူၺ်းမၼ်း ႁႂ်ႈမၼ်းသုတ်းသုတ်း။ ဢၼ်တုၵ်ႉၶၼႆႉၵေႃႈ မၼ်းမီးမိူဝ်ႈသုတ်း မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသဵင်ႈၵေႃႈ သုတ်းၼင်ႇၵဝ်ႇ။ မိူၼ်ၼင်ႇၵၢင်ဝၼ်းတဵင်ႈၼၼ်ႉၼႃႇ ပေႃးမၼ်းတဵင်ႈဝၼ်းမႃးၵေႃႈ ၵမ်းၵေႃႈၸၢႆႉၵႂႃႇလွႆးလွႆးၵေႃႈ ၵမ်းၵေႃႈတူၵ်းဢႃႈ။ ဢၼ်ၼႆႉ မၼ်းတေလႆႈမႃးၽိုၵ်းႁဵၼ်းႁူႉယူႇၸိူင်ႉၼႆၼႃႇ။ ပေႃးလေႃးၵုတ်ႉတရႃႇဝႃႈ ဢၼ်ႁဝ်းမႃးၽိုၵ်းသၢင်ႈတိုဝ်းၵမ်တြႃးၼႆႉ တွင်းဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ မၼ်းၸဵပ်းတီႈလႂ် ၸဵပ်းတီႈႁူဝ် တီႈၶႃ တီႈမိုဝ်း ၸဵပ်းတီႈတူဝ် တီႈၸႂ် ၸဵပ်းတီႈလႂ်ၵေႃႈ ဢမ်ႇမီး။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ဢီႈသင် ၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ၸဵပ်း ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ၼၼ်ႉၼႃႇ မၼ်းဢမ်ႇၸႂ်ႈၵဝ်။ ဢမ်ႇမီးၸႂ် ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်၊ ဢမ်ႇမီးၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ပေႃးႁဵတ်းၸိူင်ႉၼႆၵႂႃႇ တီႈတႄႉ မၼ်းၵွႆးၵွႆးလၢင်ႉလႄႈ မၼ်းၵွႆးၵွႆးထူၼ်းၵသႄၵႂႃႇ။ လွင်ႈတၢင်းယၢပ်ႇၽိုတ်ႇ လွင်ႈဢၼ်ႁဝ်းမႆႈႁဝ်းႁွၼ်ႉ လွင်ႈဢၼ်ႁဝ်းယၢပ်ႇႁဝ်းၽိုတ်ႇ လွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉ မၼ်းၵွႆးၵွႆးပွင်ႇၸႂ်မႃး ၵွႆးၵွႆးဝၢင်းလႆႈမႃးလွႆးလွႆး။ ၵွပ်ႈပိူဝ်ႈတႃႇတေဝၢင်းလႆႈလွႆးလွႆးၼၼ်ႉၼႆႉၵေႃႈ ၵွပ်ႈပိူဝ်ႈႁဝ်းမႃးၶၢမ်ႇဝေႇတၼႃႇ ၶၢမ်ႇတုၵ်ႉၶ။ ၽဝ်ယဝ်ႉၽဝ်ထႅင်ႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လႆႈၵိၼ်ၶဝ်ႈဢႃႈ။ ၵေႃႈလႆႈပိုင်ႈဢိင်ၼိူဝ်သဵတ်ႈထၢတ်ႈလိၼ်ၼမ်ႉလူမ်းၾႆးၼႆႉ ၼင်ႇၼႆ တၼ်ႇႁႃႇ ၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီးၼႆႉ မၼ်းတေတူၵ်း လႄႈၵေႃႈ တေလႆႈသူၼ်း ၾႆးႁႂ်ႈမၼ်းလုၵ်ႉလုၵ်ႉ ၼမ်ႉႁႂ်ႈမၼ်းၸဵဝ်းၽူတ်ႉ မၼ်းတေလႆႈ ပေႃးမဵဝ်းႁုင်ၶဝ်ႈၵေႃႈ ၶဝ်ႈမၼ်းတေၸဵဝ်းလႆႈသုၵ်းဝႆးၼၼ်ႉၼႃႇ။ ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ၼႆႉၵေႃႈ ထမ်းမီးၼႆႉၵေႃႈ ႁဝ်းပေႃးႁၼ် ထမ်းၸႂ်ႈၼႆႉၵေႃႈ ႁဝ်းပေႃးႁူႉ ဢဝိၸ်ႉၸႃႇ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ။ ဢၼတ်ႉတဝိၸ်ႉၸႃႇ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉ။ ဢၼ်ထမ်းမီးႁၼ်ၼႆႉ ပဵၼ်သမ်ႇမႃႇတိတ်ႉထိ၊ ထမ်းၸႂ်ႈႁူႉၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ထမ်းမီးဢမ်ႇႁၼ်ၼႆႉ ပဵၼ်မိတ်ႉသႃႇတိတ်ႉထိ၊ ထမ်းၸႂ်ႈဢမ်ႇႁူႉၼႆႉ ပဵၼ်မိတ်ႉသႃႇသင်ႇၵပ်ႉပ။ ဢၼ်ၼႆႉ ႁဝ်းသမ်ႉမႃးၽိုၵ်းႁၼ်ဝႃႈ ထမ်းမီးၼႆႉၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ၊ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ၊ ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ။ ထမ်းမီးႁၼ် ႁၼ်ၸဵပ်း ႁပ်ႉၸဵပ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ယဝ်ႉၵေႃႈ ဝၢင်းၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ၊ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ႁႃၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ၵူႈၸိူဝ်ႉၵူႈလွင်ႈၼၼ်ႉ ပဵၼ်တုၵ်ႉၶ။ ဢၼ်ႁူႉၸၵ်းႁဵတ်ႇႁၢၵ်ႈငဝ်ႈ ဢၼ်ဝၢင်းႁဵတ်ႇႁၢၵ်ႈငဝ်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇလႆႈၼၼ်ႉ ပဵၼ်တူဝ်မၵ်ႉၵ။ ဢၼ်ႁူႉၸၵ်း ဢၼ်ႁဵတ်ႇႁၢၵ်ႈငဝ်ႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်သမုတယ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ပဵၼ်ဢတ်ႉတ။ ၼႆႉ ၸင်ႇဝႃႈ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၸဵပ်း ဢမ်ႇၸႂ်ႈၵဝ်။ ဢၼ်ၼႆႉ ႁွင်ႉဝႃႈ မၵ်ႉၵ။ တူဝ်သမုတယ သမ်ႉမႃးပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ တူဝ်မၵ်ႉၵ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ႁိုင် ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။